1 ပီၼႆႉ သဵင်ႈၵေႃႈ ၼိုင်ႈၵေႃႉၼႆႉ ပဵၼ်ၶွင်လူင်ၼၼ်ႉၵေႃႈ မၢင်ၵေႃႉၵေႃႈ ၼၢႆးၼႃႈၵူၼ်းၵၢင် ဝၢႆးၵၢင် ၶဝ်ပၢႆႈမၢၵ်ႇမူင်ႈ ပီႈၼွင်ႉတႆးႁဝ်းၶႃႈ ပဵၼ်ၵူၼ်းၵၢင် ယဝ်ႉၵေႃႈ ၶၼႃႇၵၢၼ်ႁဵတ်းၵၢၼ် တၢင်းၵုသူဝ်ႇၼေႃႈ ၼႂ်းတၢင်းၵုသူဝ်ႇ မၢင်ၵျွင်းၼႆႉ ပေႃးပဵၼ်ၵျွင်းၶၢမ်ႇၵႂႃႇ ၸဝ်ႈၼုမ်ႇၸဝ်ႈၼုမ်ႇဝႃႈ ၼၼ်ႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵျွင်းမၢင်ၵျွင်းၼႆႉ ၵူၺ်းၵႃႈ ပီႈၼွင်ႉတႆးႁဝ်း ႁူႉၸႂ်ႁူႉၸႂ် ၸႂ်ၵုသူဝ်ႇၼေႃႈ ယဝ်ႉၵေႃႈ ၵႂႃႇၽတ်းၼႄၼေႃႈ ၵႂႃႇၽတ်းၼႄ ၵႂႃႇဢိင်ၵႂႃႇပၢင်း မူႇၸဝ်ႈ ဢၼ်တီႈၶဝ်ၸဝ်ႈ ၵူႈၸၵ်းၼၼ်ႉ မႃးယူႇမႃးၼင်ႈႁႄႉၼႆႉ ဢဝ်ၵၢၼ်ၵျွင်းၶွင်ၸၢင်ႈၼႆႉ ႁူႉၼိုင်ႈၵူၼ်းသႂ်ႇၵၢၼ် တင်ႈတႄႇပဵၼ်ၵျွင်းႁွင်ႉသေလႄႈ လႆႈပဵၼ်ၵျွင်းဢၼ်ႁူႉၵူၼ်းသႂ်ႇမႃးၶိုၼ်းၶႃႈ။ ပေႃးဝႃႈပဵၼ်ၵျွင်းဢၼ်ႁူႉၵူၼ်းသႂ်ႇမႃးၶိုၼ်းယဝ်ႉၼႆ ပိူၼ်ႈသမ်ႉဝႃႈ ၵျွင်းႁဝ်းဢိူဝ်ႈ မိူင်းႁဝ်းဢိူဝ်ႈ ယူႇၸိူင်ႉၼႆ သူပဵၼ်ၵူၼ်းၵူႈတီႈၵူၺ်း သူဢမ်ႇၸႂ်ႈၵူၼ်းၸႃႇတိ သူဢမ်ႇမီးသုၼ်ႇ ပိူၼ်ႈၶႂ်ႈယုမ်ႇႁူဝ်ႁဝ်း ပိူၼ်ႈၶႂ်ႈယုမ်ႇႁူဝ်ႁဝ်းၵၼ်ၼေႃႈ။ ႁဵတ်းၵႂႃႇႁဵတ်းမႃးၼႆႉ ပိူၼ်ႈၵေႃႈၵႂႃႇႁွင်ႉၸဝ်ႈၼႃႈတီႈၶဝ်မႃးဝႃႈ ဢႃႈ ၵူၼ်းတႆးၶဝ်မႃးၼွၼ်းၵျွင်းၵၼ်ၼႃႇ မႃးၼွၼ်းၵျွင်းၵၼ်ၼႃႇ ပေႃႈထဝ်ႈမႄႈထဝ်ႈၶဝ် ဢၼ်ၼၼ်ႉ မီးဝႆႉၶႅပ်းဢဝ် ၸိူဝ်းၼၼ်ႉၵေႃႈ ၺႃးၵိၼ်ပႃးၼေႃႈ။ ရုပ်ႈလၢင်းၵေႃႈ ပဵၼ်ၼမ်ႉၼမ်ႉတႃ လႆႈႁႃၼိုင်ႈၵေႃႈ လႆႈၵၢၼ်ၽုၵ်ႇဢဝ် ၸိူဝ်းၼၼ်ႉ ႁႂ်ႈၶဝ်ဢဝ်ဢွၵ်ႇမႃးၼေႃႈ။ ပေႃးၵၢၼ်ၽုၵ်ႇဢွၵ်ႇမႃး ပိူၼ်ႈၵေႃႈသမ်ႉပွႆႇ ပေႃးပိူၼ်ႈတေဢဝ်မိူဝ်းပွႆႇတီႈလႅၼ်လိၼ် ၶႅမ်ႉၶႅမ်ႉၼႃႇ ၶႅမ်ႉၶႅမ်ႉပဵၼ် ၶိုင်ၶၢဝ်းယၢမ်း ႁဵတ်းၵၢၼ်ႁဵတ်းငၢၼ်း ပီႈၼွင်ႉၶဝ်ဢေႃႈ တေမိူဝ်းၵႂႃႇတၢင်းမိူင်းတႆးႁဝ်း ဢၼ်ဝႃႈၼၼ်ႉၵေႃႈ ၵွပ်ႈပိူဝ်ႈဝႃႈ မၢင်ၵေႃႉမၢင်ၵူၼ်းၼႆႉ ၶၢႆပႅတ်ႈသေမူတ်းယဝ်ႉလႄႈ ပွၵ်ႈမႃးထိုင်မိူင်းထႆး ႁဵတ်းသင်လႄႈ သမ်ႉမႃးယူႇတၢင်းမိူင်းထႆးၶႃႈလႃႇ ပီႈၼွင်ႉႁဝ်းၶဝ်ဢိူၺ်း ၼႃႇ။ ၵွပ်ႈပိူဝ်ႈဝႃႈ မိူင်းတႆးႁဝ်းၶႃႈၼႆႉ မၼ်းမီးသိုၵ်းလၢႆမူႇလႄႈ သိုၵ်းလၢႆၸုမ်း တႄႇလၸုမ်းၵေႃႈ သမ်ႉဢမ်ႇမႅၼ်ႈၵၼ် ၵဝ်ယိုဝ်းမႂ်း မႂ်းယိုဝ်းၵဝ် ယဝ်ႉၵေႃႈ ၼႄးၵူၼ်းမိူင်းဝႃႈ ၵူၼ်းမိူင်းၼႆႉ ပဵၼ်ၸႂ်ၸုမ်းၼၼ်ႉ ပဵၼ်ၸႂ်ၸုမ်းၼႆႉ ၼႆၼႆ ယူႇယူႇၵေႃႈ မႃးမတ်ႉၵူၼ်းမိူင်းဝႃႈ ဢဝ်ၵႂႃႇယၢင်ႈၶိုၼ်းယၢင်ႈၽႆး ယဝ်ႉၵေႃႈ သမ်ႉလိုပ်ႈၵူၼ်းမိူင်းၼေႃႈ လုၵ်ႈသူလၢင်းသူ ၵႂႃႇယူႇမိူင်းထႆးယဝ်ႉ သူၵေႃႈ လူဝ်ႇထွၼ်သဝ်ႁိူၼ်းသူ ၵႂႃႇယူႇၸွမ်းလုၵ်ႈသူလၢင်းသူဢိူဝ်ႈ။ သူၼႆႉ သူပဵၼ်ၸႂ်ၸုမ်းတၢင်းၼၼ်ႉတၢင်းၼႆႉ သူလူဝ်ႇထွၼ်သဝ်ႁိူၼ်းသူလႄႈ သေလႄႈ ၵႂႃႇယူႇၼႂ်းၼႃႈတီႈၸုမ်းၼၼ်ႉၸုမ်းၼႆႉဢိူဝ်ႈ ၼႆ ပီႈၼွင်ႉႁဝ်းၶဝ်ၵေႃႈ မီးတီႈပိုင်ႈတီႈဢိင် ဢမ်ႇမီးတီႈၸႂ်ယႂ်ႇၸႂ်ပိုင်ႈၶႃႈ ပီႈၼွင်ႉႁဝ်းၶဝ်။ သမ်ႉမုင်ႈႁၼ်ၵႃႈလႂ်ဢႃႈ ၼႆ မုင်ႈႁၼ်မိူင်းထႆးၼႆႉ ထၢင်ႇဝႃႈပဵၼ်ႁူမ်ႈႁူင်းႁူမ်ႈႁႆး တွၼ်ႈတႃႇႁဝ်းႁႃးပီႈၼွင်ႉၶဝ်ၼေႃႈ ထၢင်ႇဝႃႈႁူမ်ႈမၼ်းတေၵတ်းၵၼ်မႃးၶႃႈ။ ဝၼ်းမိူဝ်ႈၼႆႉ ႁူမ်ႈႁူင်းႁူမ်ႈႁႆး ဢၼ်ၼႆႉၼႆႉ ႁူမ်ႈမၼ်းၵေႃႈ ဢမ်ႇႁႂ်ႈၵတ်းဢဝ်ၶႃႈၼေႃႈ။ ႁူမ်ႈမၼ်းၵေႃႈ လိူင်ႇမႃး မႆႈမႃး ယဝ်ႉၵေႃႈ ဝႂ်မၼ်းၵေႃႈ ဢမ်ႇႁႂ်ႈလိူင်ႇမိူၼ်ၵူႈပွၵ်ႈယဝ်ႉ။ ဝႂ်မၼ်းၵေႃႈ ႁႅင်ႈႁႅင်ႈႁဵဝ်ႇႁဵဝ်ႇ လႆႈလူတ်ႇၵူၵ်းၵႂႃႇတိၵ်းတိၵ်းယဝ်ႉၶႃႈ ပီႈၼွင်ႉၶဝ်ဢိူၺ်း။ ယဝ်ႉၵေႃႈ ၶႂ်ႈႁႂ်ႈပီႈၼွင်ႉၶဝ်ၶႃႈၼေႃႈ ယႃႇပေယူႇလူင်တူဝ်လိုမ်းထိင်း ယႃႇပေယူႇမဝ်ၵိၼ်မၢင်သေၵမ်းၶႃႈၼေႃႈ။ ငိုၼ်းႁဝ်းဢမ်ႇတၢၼ်ႇသဵင်ႈၵေႃႈ ယႃႇပေႁႂ်ႈမၼ်းသဵင်ႈ ဢွၼ်ၵၼ်ပႅင်း ဢွၼ်ၵၼ်မႅတ်ႇၶႃႈၼေႃႈ။ ယဝ်ႉၵေႃႈ ၶိုၼ်းပွၵ်ႈဝၢႆႇသၢႆၶိုၼ်းမိူဝ်းတၢင်းမိူင်းႁဝ်းၶႃႈၼေႃႈ။ တၢင်းမိူင်းႁဝ်း ၵူႈတီႈၵူႈတၢင်းၵေႃႈ ၵႃႈတေသုၵ်ႉသၵ်ႉယုင်ႈယၢင်ႈ ဢူၼ်ၵဝ်းႁႂ်ႈၵူႈတီႈၵူႈတၢင်းၵေႃႈ ဢမ်ႇၸႂ်ႈၶႃႈၼေႃႈ။ ဢၼ်တီႈဢၼ်ၵတ်းယဵၼ်မၼ်းၵေႃႈမီးယူႇ တီႈဢၼ်သုၵ်ႉသၵ်ႉမၼ်းၵေႃႈမီးယူႇၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈမိူဝ်းယူႇတီႈဢၼ်ၵတ်းယဵၼ်မၼ်း တီႈဢၼ်ဢမ်ႇပေႃးသုၵ်ႉသၵ်ႉမၼ်းၵေႃႈ ႁဝ်းၶႃႈယူႇၼႂ်းမိူင်းႁဝ်းၶႃႈၼႆႉ မၼ်းတင်း ၶႅၼ်းလိူဝ်သေ ဢၼ်ႁဝ်းမႃးပဵၼ်ၶႅၵ်ႇပဵၼ်ၵူႈတီႈ ယူႇပၢၵ်ႇၽိူဝ်ႇမိူင်းပိူၼ်ႈယူႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ယူႇပၢၵ်ႇၽိူဝ်ႇမိူင်းပိူၼ်ႈၼႆႉ ႁဝ်းၶႃႈၼွၼ်းၵေႃႈ ဢမ်ႇပေႃးၶႂ်ႈလပ်းလီၶႃႈၼေႃႈ ပေႃးဢမ်ႇၸႂ်ႈႁိူၼ်းႁဝ်း။ ပေႃးႁဝ်းၶႃႈၵႂႃႇၼွၼ်းႁဵတ်းၶႅၵ်ႇႁိူၼ်းပိူၼ်ႈ ဢၼ်ဝႃႈၼႆႉ တေၵိၼ်ၵေႃႈဢၢၼ်းၼႃႇပိူၼ်ႈ တေၼွၼ်းၵေႃႈဢၢၼ်းၼႃႇပိူၼ်ႈ တေၶဝ်ႈႁွင်ႈၼမ်ႉၵေႃႈဢၢၼ်းၼႃႇပိူၼ်ႈ လႆႈဢၢၼ်းၼႃႇၸဝ်ႈႁိူၼ်း ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ႁိူၼ်းႁဝ်းၸဝ်ႈၵဝ်ႇတႄႉ ႁဝ်းၶႃႈၶႂ်ႈၵိၼ်ၶိင်ႇလႂ်ၵိၼ် ၶႂ်ႈလုၵ်ႉၶိင်ႇလႂ်လုၵ်ႉ ၶႂ်ႈၼွၼ်းၶိင်ႇလႂ်ၼွၼ်း ဢမ်ႇမီးၽႂ်မႃးဝႃႈသင်ႁဝ်းၶႃႈ ပီႈၼွင်ႉႁဝ်းၶဝ်ဢိူၺ်း ၼႃႇ။ ၵေႃႈ ႁႂ်ႈပီႈၼွင်ႉၶဝ် ဢွၼ်ၵၼ်ၵဵပ်းငိုၼ်းၵဵပ်းတွင်းႁေ ၶႃႈၼေႃႈ။ ပေႃးမီးငိုၼ်းယဝ်ႉၼႆၵေႃႈ ႁဝ်းၶႃႈပဵၼ်ပွၵ်ႈဝၢႆႇသၢႆၶိုၼ်းမိူဝ်း တၢင်းမိူင်းတႆးႁဝ်းၶႃႈၼႆၵေႃႈ မုင်ႈမွင်းပႂ်ႉပီႈၼွင်ႉႁဝ်းၶဝ်ယူႇၵူႈၵေႃႉ ၵူႈၸဝ်ႈလႄႈ ၽႅၼ်ႇလိၼ်ၼႂ်းမိူင်းတႆးႁဝ်းၶႃႈၵေႃႈ မုင်ႈမွင်းသူၸဝ်ႈယူႇၶႃႈၼေႃႈ။ ၵွႆးဝႃႈ သူၸဝ်ႈၵႂႃႇယူႇပၢၵ်ႇၽိူၼ်မိူင်းပိူၼ်ႈယဝ်ႉ တေဢမ်ႇလႆႈမႃးၼႆ ပိူၼ်ႈၵေႃႈဢမ်ႇဝႃႈၶႃႈၼေႃႈ။ ပေႃးဝႃႈႁဝ်းၶႃႈပဵၼ်ပွၵ်ႈဝၢႆႇသၢႆၶိုၼ်းမိူဝ်းၼႆၵေႃႈ ပိူၼ်ႈၵေႃႈၸႂ်ယႂ်ႇႁဝ်းၶႃႈ တႃႇတေမိူဝ်းၵိၼ်မိူဝ်းထၢမ်းၸွႆႈပိူၼ်ႈၸွမ်းပိူၼ်ႈၶိုၼ်းၼၼ်ႉၶႃႈၼႃႇ။ ၵႂၢမ်းတႆးႁဝ်းၶႃႈဝႃႈဝႆႉဝႃႈ ယူႇဝၢၼ်ႈၵမ်ႈဝၢၼ်ႈ ယူႇၼႃးၵမ်ႈၼႃး ယူႇမိူင်းၵမ်ႈမိူင်း ၼႆၼၼ်ႉၶႃႈၼႃႇ။ မႆႉတူၼ်ႈလဵဝ်ၼႆႉ ဢမ်ႇပဵၼ်လူင်လႆႈၼႆၶႃႈၼေႃႈ။ ၵူၼ်းၼိုင်ႈၵေႃႉၼႆႉ ဢမ်ႇပဵၼ်ဝၢၼ်ႈလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းမီးလၢႆလၢႆၵေႃႉ ၸင်ႇၵွႆႈပဵၼ်ဝၢၼ်ႈ၊ မႆႉမီးလၢႆလၢႆတူၼ်ႈ ၸင်ႇၵွႆႈပဵၼ်လူင်ၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉႁဝ်းၶဝ်ဢိူၺ်းၼႃႇ။ ဢွၼ်ၵၼ်ၵဵပ်းငိုၼ်းၵဵပ်းတွင်းဝႆႉသေ ႁဝ်းၶႃႈၵေႃႈ မိူဝ်းလိူၵ်ႈလိူၵ်ႈတီႈဢၼ်မၼ်းယူႇငၢႆႈလူမ်ၸႂ်ၶႃႈၼေႃႈ။ ၸဝ်ႈၶုၼ်တႆးႁဝ်း ၽူႈၼမ်းတႆးႁဝ်းၶႃႈၼေႃႈ ဢၼ်မီးၸႂ်မဵတ်ႉတႃႇၵရုၼႃႇ ဢီးလူႁၵ်ႉပႅင်း ၸိူဝ်ႉႁိူဝ်ႇၶိူဝ်းတႆးႁဝ်းၵေႃႈမီးယူႇၶႃႈၼေႃႈ။ ဢမ်ႇၸႂ်ႈဝႃႈ ၽူႈၼမ်းတႆးႁဝ်းၵႃႈ ၵူႈၵေႃႉၵေႃႈ ၵႃႈတေမိူၵ်ႈလိူင်ႇပႅတ်ႈမူတ်းၸႂ်ၶႃႈၼေႃႈ။ မၼ်းပဵၼ်မၢင်ၵေႃႉလႄႈမၢင်ၸုမ်းၵႃႈၼၼ်ႉၵူၺ်းၶႃႈၼေႃႈ။ မၢင်ၵေႃႉမၢင်ၸုမ်းမၢင်ၸဝ်ႈၵေႃႈ ပိူၼ်ႈၵေႃႈႁၵ်ႉၸိူဝ်ႉႁိူဝ်ႇငိူၼ်ႈၶိူဝ်းတႆးႁဝ်းယူႇၶႃႈၼေႃႈ။ ဢၼ်ပိူၼ်ႈႁၵ်ႉၸိူဝ်ႉႁိူဝ်ႇငိူၼ်ႈၶိူဝ်းတႆးႁဝ်းၸုမ်းၼၼ်ႉၵေႃႈမီးယူႇၶႃႈၼေႃႈ။ ဢမ်ႇလၢတ်ႈၵေႃႈ ပီႈၼွင်ႉတႆးႁဝ်းၶႃႈ ထုၵ်ႇလီပွင်ႇၸႂ်ယူႇ ပဵၼ်ၸုမ်းလႂ်ၼႆၶႃႈၼေႃႈ။ ၸုမ်းၼႆႉၼႆႉ ဢမ်ႇတွၼ်ႉၵႂႃႇႁွင်ႉဢဝ် ပိူၼ်ႈမႃးပေႉၵိၼ်တႆးႁဝ်းၶႃႈသေပွၵ်ႈၶႃႈၼေႃႈ။ ၸဵမ်မိူဝ်ႈပၢၼ်လႂ်မႃးလႂ် ၸဵမ်မိူဝ်ႈႁဝ်းၶႃႈလႆႈႁူႉလႆႈယိၼ်းၶႃႈၼေႃႈ။ ၵူၼ်းထဝ်ႈၵူၼ်းၵႄႇ မိူဝ်ႈၵွၼ်ႇၵေႃႈ ပိူၼ်ႈလၢတ်ႈႁဝ်းၶႃႈဝႆႉၶႃႈၼေႃႈ။ ၸုမ်းၼႆႉၸုမ်းၼႆႉၼႆႉ ပဵၼ်ၼႆပဵၼ်ၼႆ ႁဵတ်းၼႆႁဵတ်းၼႆ၊ ၸုမ်းၼႆႉၸုမ်းၼႆႉၼႆႉ ႁဵတ်းၼႆႁဵတ်းၼႆ၊ ၸုမ်းၼႆႉၼႆႉ ဢမ်ႇၵႂႃႇႁွင်ႉပိူၼ်ႈမႃး ၽိၼဵၵ်းတဵၵ်းတဵင်ပေႉၵိၼ် ပီႈၼွင်ႉတႆးႁဝ်း၊ ဢမ်ႇၵႂႃႇႁွင်ႉပိူၼ်ႈမႃး ၶႃႈလၢင်ႉၽဝ်ႇၽၼ်းတႆးႁဝ်းၼႆၵေႃႈ မၼ်းမီးယူႇၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈၵေႃႈ တေလၢတ်ႈဢၼ်ၵႆငၢႆႈႁူဝ်ၵႆငၢႆႈႁၢင်မၼ်းဝႆႉၵႃႈၼၼ်ႉၵူၺ်းၶႃႈၼေႃႈ။ ပေႃးႁဝ်းၶႃႈဝႃႈ ၸုမ်းၼႆႉဢမ်ႇလီ ၸုမ်းၼႆႉလီၼႆသမ်ႉ ထုၵ်ႇၸႂ်မီ ဢမ်ႇလီၸႂ်ၽိုင်ႈၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ၸုမ်းလႂ်လီဢမ်ႇလီ ဢၼ်ဝႃႈၼၼ်ႉ ၵႃႈၵွၼ်ႇပူၼ်ႉမႃး ပႃႈလင်ၼၼ်ႉ ႁဝ်းၶႃႈႁၼ်မႃး သိုဝ်ႈၼႃႈတၼ်းတႃယဝ်ႉၶႃႈၼေႃႈ ပီႈၼွင်ႉႁဝ်းၶဝ်ဢိူၺ်း ၼႃႇ။ ယဝ်ႉၵေႃႈ မိူဝ်ႈလဵဝ်ၼႆႉၶႃႈၼေႃႈ ၸုမ်းဢၼ်ပိူၼ်ႈၸင်းၵၢၼ်ၸင်းၼိူဝ်ပီႈၼွင်ႉ ႁႅင်းၵၢၼ်ယၢၼ်မိူင်းႁဝ်းၶဝ်ၼႆႉ မၼ်းမီးၶႃႈ။ ယွၼ်ႉပိူဝ်ႈဝႃႈ ၶဝ်မုင်ႈႁၼ်ဝႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉ မႃးႁိမ်ႁဵတ်းၵၢၼ်ၶဝ်ၼႆဝႃႈၼႃႇ၊ မႃးႁိမ်ႁဵတ်းၵၢၼ်ၶဝ် ၵူႈၸိူဝ်ႉၵူႈမဵဝ်း ၶဝ်ဢမ်ႇလႆႈႁဵတ်းၵၢၼ် ဢမ်ႇလႆႈႁဵတ်းငၢၼ်းၼႆဝႃႈ ၶဝ်ဝၢင်ႈၵၢၼ်ဝၢင်ႈငၢၼ်းၼႃႇ ၼႆၶဝ်ဝႃႈၼႃႇ။ ယွၼ်ႉပိူဝ်ႈဝႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉ မႃးႁဵတ်းပႅတ်ႈႁႂ်ႈမူတ်းၼႆၶဝ်ဝႃႈ၊ ၶဝ်ဝႃႈ ၶဝ်ၶႂ်ႈလိုပ်ႈပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈမိူဝ်းၼႃႇယဝ်ႉၶႃႈၼေႃႈ။ ၵမ်းၼႆႉ ပိူၼ်ႈတေယွၼ်းသဵၼ်ႈမၢႆလၢႆးၸိုဝ်ႈၶႃႈၼေႃႈ တႃႇ 100,000 ၵေႃႉၶႃႈၼေႃႈ။ ပေႃးၶဝ်လႆႈသဵၼ်ႈမၢႆလၢႆးၸိုဝ်ႈ 100,000 ၵေႃႉ ထွၵ်ႇၶၢမ်ႇၶဝ်ၼၼ်ႉၶႃႈၼေႃႈ ၶဝ်တေဢဝ်လၢႆးၸိုဝ်ႈ 100,000 ၵေႃႉၼၼ်ႉ ၶဝ်ႈၵႂႃႇတီႈၼႂ်းလုတ်ႉတေႃႇၶႃႈၼေႃႈ၊ ၼႂ်းလုတ်ႉတေႃႇႁေ ႁႂ်ႈတၢင်းလုတ်ႉတေႃႇၼႆႉ ပၼ်ဢၶႂၢင်ႉ ႁဵတ်းပၵ်းပိူင်မၢႆမီႈဢွၵ်ႇမႃးၶႃႈၼေႃႈ ဝႃႈ ၵူၼ်းႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ သင်ၸိူဝ်ႉဝႃႈ ၶဝ်တေမီးလုၵ်ႈမီးလၢင်း ပေႃးဝႃႈၼႆၸိုင် ႁႂ်ႈသူင်ႇၶဝ်ပွၵ်ႈမိူဝ်းမိူင်းမၢၼ်ႈၼႆၶႃႈၼေႃႈ။ မိူဝ်းမိူင်းမၢၼ်ႈပုၼ်ႉ ႁႂ်ႈၶဝ်မိူဝ်းၵိူတ်ႇလုၵ်ႈၵိူတ်ႇလၢင်းမိူင်းပုၼ်ႉယဝ်ႉ။ ပေႃးဝႃႈၵိူတ်ႇလုၵ်ႈၵိူတ်ႇလၢင်းယဝ်ႉၼႆ ၸင်ႇၵွႆႈပွၵ်ႈမႃးႁဵတ်းၵၢၼ်ၶိုၼ်းၼႆ ၶဝ်တေၸႂ်ႉၵူတ်းမၢႆဢၼ်ၼႆႉၼႆၶႃႈၼေႃႈ။ ပၵ်းပိူင်ဢၼ်ၼႆႉၼႆႉ ဢမ်ႇၽၢၼ်ႇၼႆၵေႃႈ ဢမ်ႇၸၢင်ႈဝႃႈလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပႃႇတီႇၵၢၼ်မိူင်းဝၢင်းဢၼ်ၼႆႉၼႆၵေႃႈ ဢမ်ႇပဵၼ်ၸႂ်ၶဝ်ၶႃႈၼေႃႈ၊ ဢမ်ႇပဵၼ်ၸႂ်ၶဝ်ႁေလႄႈ ပေႃးဝႃႈပႃႇတီႇၵၢၼ်မိူင်းဢၼ်ၼၼ်ႉ ပေႉၵႂႃႇပေႃးၼႆၸိုင် ပိူၼ်ႈတေဢဝ်ၵူတ်းမၢႆဢၼ်ၼႆႉ ၶဝ်ႈၵႂႃႇၼႂ်းလုတ်ႉတေႃႇ ၼႂ်းသၽႃးႁေလႄႈ ပိူၼ်ႈတေမၵ်းမၼ်ႈဝႃႈ ထုၵ်ႇမႅၼ်ႈယဝ်ႉ ၸိူဝ်းယဝ်ႉ ၸႂ်ႈယဝ်ႉ။ ပေႃးၵူၼ်းမိူင်းမၢၼ်ႈၶဝ်မၢၼ်ႇၵႂႃႇယဝ်ႉၼႆ ႁႂ်ႈသူင်ႇတူဝ်ၶဝ်ပွၵ်ႈမိူဝ်းၶိုၼ်းမိူင်းၵႂႃႇ မိူဝ်းၵႂႃႇမိူင်းမၢၼ်ႈ လူၺ်ႈတီႈ ၶႂ်ႈမိူဝ်းလႄႈ လႆႈပွၵ်ႈမိူဝ်းၼၼ်ႉၶႃႈၼႃႇ ပီႈၼွင်ႉႁဝ်းၶဝ်ဢိူၺ်း ၼႃႇ။ ၵူၺ်းၵႃႈ ပေႃးဝႃႈႁဝ်းၶႃႈပွၵ်ႈမိူဝ်းၵႂႃႇမိူင်းႁဝ်းယဝ်ႉၼႆ ႁဝ်းၶႃႈဢမ်ႇတၢပ်ႈလူဝ်ႇမႃးၶိုၼ်းယဝ်ႉၶႃႈ ပီႈၼွင်ႉႁဝ်းၶဝ်။ ၵူၼ်းႁဝ်းဢႃႇယုမၼ်းဢမ်ႇထိုင် 100 ဢသၢၵ်ႈမၼ်းဢမ်ႇထိုင် 1000 ယူႇၵႃႈလႂ်ၵေႃႈလီ ယူႇၵႃႈလႂ်ၵေႃႈ ႁဝ်းၶႃႈၵေႃႈလူဝ်ႇလႆႈဝႆႉသတိၵႃႈၼၼ်ႉ။ ၽေးၶဵၼ် ပႅၵ်ႉသၼႃႇ ပၼ်ႁႃ ဢၼ်ဝႃႈၼႆႉ မီးၵူႈတီႈ မီးၵူႈဝၢၼ်ႈ မီးၵူႈမိူင်း ၵူၺ်းၵႃႈႁဝ်းၶႃႈလူဝ်ႇလႆႈဝႆႉသတိၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈပေႃးတေဢမ်ႇၺႃးၽေး ဢမ်ႇၺႃးပႅၵ်ႉသၼႃႇ ပိူၼ်ႈလၵ်ႉ ပိူၼ်ႈလႅၼ် ပိူၼ်ႈၸူၼ် ပိူၼ်ႈၵဝ်း ၵႅင်ႉၶေႃးသႅၼ်ႇတိူဝ်ႇ ၵျႃးၽႅၼ်ႉၶဝ် ၵႅမ်မႃးလွၵ်ႇလႅၼ်ႁဝ်းဝႃႈ ၵႂႃႇႁဵတ်းၵၢၼ်ဢၼ်ၼၼ်ႉဢၼ်ၼႆႉ လႆႈငိုၼ်းၼမ်ၼႃႇၼႆ ၸိူဝ်းၼႆႉ ႁဝ်းၶႃႈယႃႇပေယုမ်ႇၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈပွၵ်ႈဝၢႆႇသၢႆၶိုၼ်းမိူဝ်း ႁဵတ်းၵိၼ်ၵၢၼ်ႁႃလဵင်ႉတွင်ႉမိူင်းႁဝ်းၶႃႈၼေႃႈ။ ႁဵတ်းၵိၼ်ၵၢၼ်ႁႃလဵင်ႉတွင်ႉမိူင်းႁဝ်း။ ပေႃးဝႃႈမိူင်းႁဝ်း ပေႃးၶၢဝ်းမိူဝ်းၼႃႈမႃး ၵၢၼ်မိူင်းပိၼ်ႇပႅင်းလႅၵ်ႈလၢႆႈမႃး ပေႃးဝႃႈၼႆၸိုင် မိူင်းႁဝ်းၵေႃႈ လႅပ်ႈတေၸၢင်ႈၵတ်းယဵၼ်မႃးလႆႈယူႇၶႃႈၼေႃႈ။ ယွၼ်ႉပိူဝ်ႈဝႃႈမိူင်းႁဝ်းၼႆႉ ၶုၼ်ၽွင်းငမ်းမိူင်းႁဝ်းၶႃႈၼေႃႈ ဢၼ်ပဵၼ်လူင်ပွင်ၸိုင်ႈၶဝ် ပၢၼ်သိုပ်ႇပၢၼ်ၼႆႉ မၼ်းပဵၼ်သိုၵ်းမၢၼ်ႈၶဝ်ယိပ်းၶႃႈၼေႃႈ။ ပေႃးဝႃႈသိုၵ်းမၢၼ်ႈယိပ်းမိူင်း ပေႃးဝႃႈၼႆၸိုင် တၢင်းမိူင်းယူးရူပ်ႉၶဝ် မိူင်းတႃဝၼ်းတူၵ်း ဢမေႇရိၵၢၼ်ႇၶဝ် ပိူၼ်ႈပိၵ်ႉပၢႆးမၢၵ်ႈမီးၶဝ်ၶႃႈၼေႃႈ။ ပိူၼ်ႈၵပ်းသိုပ်ႇၵပ်းသၢၼ်တိတ်းတေႃႇ ပေႃးဢမ်ႇတိတ်းတေႃႇၼႆ ၶဝ်သမ်ႉၵႂႃႇတိတ်းတေႃႇမိူင်းၶႄႇ မိူင်းရတ်ႉသျႃးလႄႈ ႁဵတ်းႁႂ်ႈၵုၼ်ႇၵႃႉတၢင်းၶၢႆ ဢၼ်ဢွၵ်ႇတီႈၼႂ်းမိူင်းႁဝ်းၼႆႉ ဢမ်ႇၸၢင်ႈဢဝ်ၵႂႃႇၶၢႆတၢင်းမိူင်းတႃဝၼ်းတူၵ်း မိူင်းယူးရူပ်ႉၶႃႈၼေႃႈ။ ယဝ်ႉၵေႃႈ ဢဝ်ၶၢႆၶဝ်ႈတၢင်းမိူင်းၶႄႇလႄႈ တၢင်းမိူင်းရတ်ႉသျႃးၶဝ် ၸိူဝ်းၼႆႉၵူၺ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶူဝ်းၶွင်ၼႂ်းမိူင်းမၢၼ်ႈၼႆႉ မၼ်းလူၼ်ႉၵၢတ်ႇၶႃႈၼေႃႈ၊ လူၼ်ႉတလၢတ်ႇ ဢၼ်ဝႃႈၼၼ်ႉ ႁဵတ်းႁႂ်ႈၵုၼ်ႇၵႃႉတၢင်းၶၢႆမိူင်းႁဝ်းပေႃး ယဝ်ႉၵေႃႈ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ လႆႈတုၵ်ႉၶ ယၢပ်ႇၵိၼ်းၶၢၼ်ၸႂ်ၶႃႈၼေႃႈ။ ပေႃးၶၢဝ်းမိူဝ်းၼႃႈမႃး ပေႃးဝႃႈမိူင်းႁဝ်းၶႃႈ ပိၼ်ႇပႅင်းလႅၵ်ႈလၢႆႈၵႂႃႇ တိတ်းတေႃႇလႆႈတၢင်းမိူင်းတႃဝၼ်းတူၵ်း ပိူၼ်ႈၵေႃႈပိုတ်ႇၽၵ်းတူပၢႆးမၢၵ်ႈမီးပၼ်တၢင်းမိူင်းမၢၼ်ႈ ပေႃးဝႃႈၼႆၸိုင် မိူင်းမၢၼ်ႈၵေႃႈ ဢမ်ႇလႆႈၼႃႈလဵၵ်ႉတၢင်းလႂ်ၶႃႈ။ ပေႃးဝႃႈမၼ်းမီးပၢင်ႇလၢႆႇ ၼႃႈၼမ်ႉသႃႇၵူၼ်းၶႃႈၼေႃႈ၊ မၼ်းတိတ်းၸပ်းပၢင်ႇလၢႆႇ ဢၢဝ်ႇပဵင်းၵေႃး ဢၼ်ဝႃႈၼၼ်ႉၶႃႈၼႃႇ၊ ပဵင်းၵလႃးပဵၼ်လႄႇဢေႃႈ ဢၼ်ဝႃႈၼၼ်ႉ။ ယဝ်ႉၵေႃႈ မၼ်းမီးတႃႈႁိူဝ်းၼမ်ႉလိုၵ်ႉၶႃႈၼေႃႈ။ ၼႂ်းမိူင်းမၢၼ်ႈၼႆႉ ပေႃးႁဝ်းၶႃႈမီးၶႅပ်းထူဝ်ႇၼဝ်ႈမိူင်းမၢၼ်ႈၼႆ ႁဝ်းၵႂႃႇယူႇၵႃႈလႂ်ၵေႃႈလႆႈမူတ်းၶႃႈၼေႃႈ။ ႁဝ်းၶႃႈမီးသုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းၵၼ်မူတ်းၶႃႈ။ ပေႃးႁဝ်းမီးငိုၼ်း ႁဝ်းၶႂ်ႈၵႂႃႇသိုဝ်ႉယူႇႁိူၼ်းတီႈယၢင်ႇၵုင်ႇ မၼ်းတလေးၵေႃႈလႆႈ၊ ႁဝ်းၶႂ်ႈၵႂႃႇသိုဝ်ႉႁိူၼ်းယူႇတၢင်း မျႃႉဝတီႇၼႄႇ ၼေႇပျီႇတေႃႇၼႄႇ ၵႃႈလႂ်ၼႄႇၼႆၵေႃႈ လႆႈမူတ်းၶႃႈ ပီႈၼွင်ႉႁဝ်းၶဝ်။ ႁဝ်းၶႃႈလူဝ်ႇလႆႈၶတ်းၸႂ်ႁႃငိုၼ်းႁႃတွင်းၶႃႈၼေႃႈ၊ လူဝ်ႇလႆႈၶတ်းၸႂ်ႁႃငိုၼ်းႁႃတွင်းႁေ လူဝ်ႇလႆႈၶိုၼ်း ပဵၼ်ႇပွၵ်ႈဝၢႆႇသၢႆၶိုၼ်းမိူဝ်းယူႇတၢင်းမိူင်းႁဝ်းၶႃႈၼေႃႈ။ ၵူၼ်းမိူင်းႁဝ်းၵေႃႈ ပိူၼ်ႈၵေႃႈမုင်ႈမွင်းပႂ်ႉႁဝ်းယူႇၶႃႈၼေႃႈ။ မိူၼ်ၸိူင်ႉၼင်ႇ တပ်ႉသိုၵ်းၶဝ်ၸဝ်ႈ ပိူၼ်ႈၵေႃႈမုင်ႈမွင်းပႂ်ႉႁဝ်းၶႃႈယူႇၶႃႈၼေႃႈ။ ပိူၼ်ႈၵေႃႈမုင်ႈမွင်း တႃႇတေမိူဝ်းႁၢပ်ႇၵၢၼ်ၸိူဝ်ႉၸၢတ်ႈၸွႆႈပိူၼ်ႈၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈမေႃမိူဝ်းတူၺ်းတူၺ်းသေယူႇၶႃႈၼေႃႈ။ လူဝ်ႇလႆႈမေႃတူၺ်းသေယူႇသေသဝ်းၶႃႈၼေႃႈ။ မိူင်းႁဝ်းၼႆႉ လူဝ်ႇလႆႈဝႆႉသတိၵၼ် ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈပၢႆႈသိူဝ်ၶႃႈၼေႃႈ၊ ပၢႆႈသိူဝ်တၢင်းမိူင်းႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိူဝ်ႁဝ်းမီးလၢႆၸုမ်းလၢႆၸိူဝ်းၶႃႈၼေႃႈ၊ သိူဝ်ႁဝ်းဢမ်ႇမႅၼ်ႈၵၼ်ၼႄႇ၊ သိူဝ်လႄႈတင်းသၢင်ႇသီႈ ဢမ်ႇမႅၼ်ႈၵၼ်ၼႄႇ၊ သၢင်ႇသီႈမႃးလမ်းၶူပ်းႁဝ်းၼႄႇ ၼႆ ႁဝ်းၶႃႈလႆႈပၢႆႈမႃးတၢင်းမိူင်းထႆးၶႃႈၼေႃႈ၊ တၢင်းမိူင်းထႆး။ ႁဝ်းပၢႆႈသိူဝ်ယဝ်ႉ သမ်ႉမႃးၺႃးသင်ၶႃႈ ပီႈၼွင်ႉႁဝ်းၶဝ်၊ ႁဝ်းသမ်ႉမႃးၺႃးမီၶႃႈၼေႃႈ။ မီၼႆႉၵေႃႈ လမ်းၶူပ်းလမ်းယၢႆးပၼ်ႁဝ်းၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈၶိုၼ်းပဵၼ်ႇပွၵ်ႈဝၢႆႇသၢႆၶိုၼ်းမိူဝ်းတၢင်းမိူင်းႁဝ်းၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမေႃသတိယူႇသတိၵိၼ် ၼင်ႇႁိုဝ်သိူဝ်ပေႃးတေဢမ်ႇၶူပ်းႁဝ်း ႁဝ်းတေလႆႈယူႇသဝ်းၸိူင်ႉႁိုဝ် ၵိၼ်ၸိူင်ႉႁိုဝ်ၼႆ ၵူႈၽၢႆႇတၼ်းမၼ်းၼၼ်ႉ ႁဝ်းၶႃႈလူဝ်ႇလႆႈမီးသတိ မီးဝီႇရိယၶႃႈ ပီႈၼွင်ႉႁဝ်းၶဝ်ဢိူၺ်း။ ပီႈၼွင်ႉႁဝ်းၶဝ် ၸႂ်လီၸႂ်မျၢတ်ႈ ၸႂ်ငိုၼ်းၸႂ်ၶမ်း ၸႂ်ပုၼ်ၸႂ်ၵုသူဝ်ႇၶႃႈၼေႃႈ။ ၵႂႃႇဝတ်ႉၵႂႃႇဝႃး ၵႂႃႇလူႇၵႂႃႇတၢၼ်းၵေႃႈ ပိူၼ်ႈၼင်ႇဝႃႈ ႁဝ်းၵႂႃႇၶီႈဝူၺ်ႇယဵဝ်ႈဝူၺ်ႇၶႃႈၼေႃႈ။ ၵႂႃႇၶိုၼ်ႈလွႆၼၼ်ႉလွႆၼႆႉၵေႃႈ ပိူၼ်ႈဝႃႈ ႁဝ်းၵႂႃႇပႅတ်ႈပိူၵ်ႇတၢင်းၵိၼ်ဝႃႈ ယုၵ်းယၢၵ်ႈဝႃႈ ၼႆၶႃႈၼႃႇ။ ယဝ်ႉၵေႃႈ ႁဝ်းၵႂႃႇလူႇတၢၼ်းၵေႃႈ ပိူၼ်ႈဝႃႈ ပီႈၼွင်ႉတႆးၼႆႉ လူႇငိုၼ်းဢေႇၼႃႇ။ ပီႈၼွင်ႉတၢင်ႇဝၢၼ်ႈတၢင်ႇမိူင်း ပေႃးတေမႃးလူႇငိုၼ်းၼမ်ၼမ် ပေႃးဢမ်ႇၸၢင်ႈၶဝ်ႈ ၵႂႃႇသုၵ်ႉသၵ်ႉပိူၼ်ႈၼႆၵေႃႈ ႁဝ်းၶႃႈၵေႃႈ ယႃႇပေၵႂႃႇယဝ်ႉၶႃႈၼႃႇ၊ ယႃႇပေၵႂႃႇယဝ်ႉ။ လွႆၼၼ်ႉလွႆၼႆႉ ဢၼ်ဝႃႈၼၼ်ႉ ႁဝ်းၶႃႈဝႃႈ မိူဝ်ႈၵူႈပွၵ်ႈပွၵ်ႈၼႆႉၶႃႈၼေႃႈ၊ မိူဝ်ႈပၢၼ်ပေႃႈထဝ်ႈမႄႈထဝ်ႈႁဝ်းၶဝ်ပုၼ်ႉ ပိူၼ်ႈသင်ႇသွၼ်ႁဝ်းၶႃႈဝႃႈ ပေႃးသူၸဝ်ႈၵႂႃႇမိူင်းထႆး ပေႃးပႆႇလႆႈၵႂႃႇလွႆ ဝႆႈလွႆၼၼ်ႉလွႆၼႆႉ ဝႆႈၽြႃးလွႆၼၼ်ႉလွႆၼႆႉ သူၸဝ်ႈပႆႇထိုင်မိူင်းထႆးၼႆဝႃႈၼေႃႈ။ ႁဝ်းၶႃႈၵေႃႈ ယုမ်ႇၵႂၢမ်းပေႃႈထဝ်ႈမႄႈထဝ်ႈႁဝ်းၶဝ်တႄႉ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈၵေႃႈ ယုမ်ႇတႄႉယုမ်ႇဝႃႈ ၵႂႃႇဝႆႈၼမ်ၵိုၼ်းဢိုၵ်းဢိုၵ်းၶႃႈၼေႃႈ။ ပိူၼ်ႈသမ်ႉဝႃႈ ပီႈၼွင်ႉတႆး ၵႂႃႇၶီႈဝူၺ်ႇ ၵႂႃႇယဵဝ်ႈဝူၺ်ႇ မဵၼ်ၶီႈၶဝ်ၼႃႇ ၵိၼ်တၢင်းၵိၼ်ၵေႃႈ ပႅတ်ႈဝၢၵ်ႇပႅတ်ႈဝိူဝ် ၼႆဝႃႈၼႃႇ။ ၵူၺ်းၵႃႈ ဢၼ်ၶိုၼ်ႈမၼ်း မီးၵူၼ်းတႆးမဵဝ်းလဵဝ်ၶႃႈၼႃႇ၊ မီးၵူၼ်းသပ်းပႃႉၵူၼ်းၶႃႈၼႃႇ၊ ၵူၼ်းၵူႈသၢမ်သႅၼ်းပိူင်။ ၵူၺ်းၵႃႈ ပိူၼ်ႈသမ်ႉမႃးၼႄးတႆးမဵဝ်းလဵဝ်ၵူၺ်းၶႃႈ ပီႈၼွင်ႉၶဝ်ဢိူၺ်း။ ယဝ်ႉၵေႃႈ ပေႃးၵႂႃႇလူႇၵႂႃႇတၢၼ်းၵေႃႈဝႃႈ တႆးၼႆႉလူႇဢေႇၼႃႇၼႃႇ၊ ပိူၼ်ႈတၢင်ႇဝၢၼ်ႈတၢင်ႇမိူင်း ပိူၼ်ႈတေမႃးလူႇ ပေႃးဢမ်ႇၸၢင်ႈလူႇ၊ ပိူၼ်ႈပႆႇမႃးလူႇၼမ်ၼႃႇ ဢၢၼ်ႇႁူဝ်မိုၼ်ႇႁူဝ်သႅၼ်မၼ်း ၼႆၵေႃႈမီးၶႃႈၼႃႇ ပီႈၼွင်ႉၶဝ်။ ငိုၼ်းပျႃးၼိုင်ႈၵူၺ်းၵေႃႈ မီးတၢၼ်ႇၽူဝ်း တွၼ်ႈတႃႇပီႈၼွင်ႉတႆးႁဝ်းၶႃႈယဝ်ႉ။ ယွၼ်ႉပိူဝ်ႈဝႃႈ ပီႈၼွင်ႉတႆးႁဝ်းၶႃႈၼႆႉ ပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈၶႃႈၼေႃႈ၊ ပဵၼ်ၵူၼ်းႁႅင်းၵၢၼ်ယၢၼ်မိူင်း ပၢႆတီႈမႆႈမႃးႁႃတီႈၵတ်းၼၼ်ႉၶႃႈၼႃႇ။ ပေႃးတွၼ်ႈတႃႇၵူၼ်းမီးၶဝ်တႄႉ ၶႅပ်းႁဵင်ၼႆႉ ပေႃးတၢၼ်ႇၶႅပ်း 20 ၵူၺ်းၶႃႈ။ ၶႅပ်းႁဵင်ၼႆႉ ပေႃးတၢၼ်ႇဝႃႈ ငိုၼ်းပျႃးသွင်ပျႃးၵူၺ်းၶႃႈၼႃႇ။ ပေႃးဝႃႈၵူၼ်းၽၢၼ်ၼႆၼႆ ငိုၼ်းပျႃးသွင်ပျႃးၵေႃႈ ပေႃးတၢၼ်ႇဝႃႈပဵၼ် 400-500 ပဵၼ်ၸွႆႉပဵၼ်ၵူမ်းဢဝ်ၶႃႈ ပီႈၼွင်ႉႁဝ်းၶဝ်ဢိူၺ်း။ ၵူၼ်းတီႈဢၼ်ဢမ်ႇမီးငိုၼ်းသေဢိတ်းၼၼ်ႉ မၼ်းမီး 20 ဝၢတ်ႇၵူၺ်းၵေႃႈ မၼ်းပဵၼ်တီႈၸႂ်ယႂ်ႇမၼ်းတႄႉတႄႉၶႃႈၼေႃႈ။ 20 ဝၢတ်ႇၵေႃႈ မၼ်းၵေႃႈၵႂႃႇသိုဝ်ႉၵိၼ်ၶဝ်ႈမုၼ်းၶဝ်ႈပွင်း ဢၼ်သင်ဝႃႈၼႆၵေႃႈ ပေႃးဢိမ်ႇတွင်ႉဢိမ်ႇၼဵင်ႇမၼ်းၵႂႃႇ ၸူဝ်ႈၵႅပ်ႉၸူဝ်ႈၵမ်းၶႃႈၼေႃႈ။ ပေႃးဝႃႈမၼ်းၵႂႃႇသိုဝ်ႉၵိၼ်ၶဝ်ႈၼဵဝ်ၶႃႈၼေႃႈ၊ ၶဝ်ႈၼဵဝ်ႁေ 10 ဝၢတ်ႇၼႆၶႃႈၼေႃႈ။ ယဝ်ႉၵေႃႈ တင်းဢၼ်ၵပ်းဢွၼ်ႇမၼ်းႁေ 10 ဝၢတ်ႇၼႆၵေႃႈ မၼ်းၵေႃႈပေႃးတႃႇၵႂႃႇယဝ်ႉၶႃႈ တွၼ်ႈတႃႇၵူၼ်းတီႈဢမ်ႇမီးငိုၼ်းၶႃႈၼေႃႈ 20 ဝၢတ်ႇၶႃႈၼႃႇ။ ပေႃးၵူၼ်းတီႈမီးငိုၼ်းၼႆတႄႉၵေႃႈ ပိူၼ်ႈၵိၼ်ၶႃႈ ၸိူင်ႉၼၼ်ၶႃႈၼေႃႈ။ တၢင်းၵိၼ်ၶၢင်ႈတႃၶၢင်ႈတၢင်းၶႃႈၼေႃႈ၊ ပိူၼ်ႈၵႂႃႇၵိၼ်တီႈၼႂ်းလၢၼ်ႉဢၼ်လူလူၶႃႈၼေႃႈ၊ ဢၼ်မီးမၢၼ်ႇၶႅမ်ႉၶႅမ်ႉ မီးဢႄးယဵၼ်ယဵၼ်ၶႃႈၼေႃႈ။ ၵႆႇ KFC ၼိုင်ႈဝၢၼ်ႇၼႆႉ ၵႃႈႁိုဝ်ၶႃႈ ပီႈၼွင်ႉၶဝ် မၼ်းတေမီးလၢႆၵႃႈၶၼ်ၶႃႈၼေႃႈ။ 399 ၵေႃႈမီး၊ 299 ၵေႃႈမီးၼႆ၊ 599 ၵေႃႈမီးၼႆ ယူႇတီႈႁဝ်းၶႂ်ႈၵိၼ် ႁဝ်းၶႂ်ႈသင်ႇၼၼ်ႉၶႃႈၼႃႇ။ ပေႃးပဵၼ်ၵူၼ်းမၢၵ်ႈၵူၼ်းမီးတႄႉ ပိူၼ်ႈၵေႃႈၶဝ်ႈၵႂႃႇၵိၼ်ၸိူင်ႉၼၼ်ၶႃႈၼေႃႈ။ ပေႃးၵူၼ်းၽၢၼ် ၵူၼ်းႁႃၸဝ်ႉၵိၼ်ၶမ်ႈတႄႉ ၵႂႃႇႁႃသိုဝ်ႉၵိၼ်ၸွမ်းၶၢင်ႈတႃၶၢင်ႈတၢင်း ၶဝ်ႈၼဵဝ်ဢၼ် 10 ဝၢတ်ႇၶႃႈၼေႃႈ။ ယဝ်ႉၵေႃႈ ဢၼ်ၵပ်းဢွၼ်ႇမၼ်းႁေ လုၵ်ႈၸိၼ်ႉဢွၼ်ႇႁေ 10 ဝၢတ်ႇၼႆၵေႃႈ ပေႃးတႃႇၵႂႃႇယဝ်ႉၶႃႈ။ ဢိမ်ႇတွင်ႉဢိမ်ႇၼဵင်ႇၵႂႃႇယဝ်ႉ တွၼ်ႈတႃႇတႃၼိုင်ႈၵေႃႉၼၼ်ႉၶႃႈၼႃႇ။ ပေႃးၵူၼ်းဢၼ်ဢမ်ႇမီးငိုၼ်းၼႆႉၶႃႈၼေႃႈ ငိုၼ်းဢွၼ်ႇ 20 ဝၢတ်ႇၵူၺ်းၵေႃႈ မီးၵႃႈၶၼ်ၼႃႇၶႃႈၼေႃႈ၊ မီးတၢၼ်ႇၽူဝ်းၼႃႇၶႃႈ ပီႈၼွင်ႉၶဝ်။ ပေႃးၵူၼ်းမီးငိုၼ်းၼႆႉ ငိုၼ်းၶႅပ်းႁဵင်ၵေႃႈ တၢၼ်ႇၶႅပ်း 20 ဝၢတ်ႇၵူၺ်းၶႃႈ ပီႈၼွင်ႉၶဝ်ဢိူၺ်း။ ပိူၼ်ႈၶႂ်ႈလူႇၵၢၼ်လူႇၵျွင်းၼႄႇ ၼႆ ပိူၼ်ႈဢဝ်ပိူၵ်ႇသႂ်ႇ ပိူၵ်ႇသႂ်ႇ ၵမ်းသႅၼ် သွင်သႅၼ် သွင်သၢမ်သႅၼ် ပဵၼ်လၢၼ်ႉၵေႃႈမီးၶႃႈ ၵူၼ်းမီးၼႆႉၶႃႈၼႃႇ။ ႁဝ်းၶႃႈၵေႃႈ ဢမ်ႇၶႂ်ႈလူႇၼႆ ၸိူင်ႉၼၼ်ၼႆ ၶႅၼ်းၶႂ်ႈလူႇၼႃႇၶႃႈ။ ပီႈၼွင်ႉတႆးႁဝ်း ၶႅၼ်းၶႂ်ႈလူႇ ၶႅၼ်းၸႂ်ဝုၼ်း ၸႂ်ငိုၼ်း ၸႂ်ၶမ်းၼႃႇၶႃႈၼေႃႈ။ တူဝ်ၸဝ်ႈၵဝ်ႇမီး လုၵ်ႈလၢင်းၼၢင်းမေးၸဝ်ႈၵဝ်ႇမီးၼႆႉ ဢမ်ႇၶၢမ်ႇၵိၼ်ၶၢမ်ႇၸႂ်ႉၶႃႈၼေႃႈ။ ပိူၼ်ႈႁဵတ်းၵၢၼ်ႁဵတ်းၵျွင်းၵၼ်ၼၼ်ႉဝႃႈ ၼႆၵႂႃႇႁွမ်းလူႇႁွမ်းတၢၼ်း ၶႂ်ႈလႆႈၵုသူဝ်ႇ ၶႂ်ႈၶိုၼ်ႈမိူင်းၽီ ၶႂ်ႈၶိုၼ်ႈၼႂ်းမိူင်းၼိပ်ႉပၢၼ်ႇၼၼ်ႉၶႃႈၼႃႇ ပီႈၼွင်ႉၶဝ်ၼေႃႈ။ ၵျွင်းၵၢၼ်ႇၵျွင်းၶွင်သႅင် မိူင်းပိူၼ်ႈ ႁိူဝ်ႈပိူင်သႂ် ယွၼ်ႉပီႈၼွင်ႉတႆးႁဝ်း ၵမ်းလိုၼ်းသုတ်းမႃး ပိူၼ်ႈဝႃႈ ၶွင်ႁဝ်း ၶွင်ႁဝ်းၼႆ ပိူၼ်ႈဢွၼ်ၵၼ်ႁိမ် ၵၼ်ႁဵတ်းၵေႃးပၵႃႉမၼ်းၶႃႈ ပီႈၼွင်ႉႁဝ်းၶဝ်ဢိူၺ်း။ မိူင်းငရၢႆးဢၼ်ဝႃႈၼၼ်ႉ ပိူၼ်ႈဢမ်ႇဝူၼ်ႉထိုင်ၶႃႈ၊ ပိူၼ်ႈလူဝ်ႇလႆႈမီးငိုၼ်းၵူၺ်း မီးဢသင်ၶႃႈၵေႃႈ ဝၼ်းၼၼ်ႉ ၶႃႈယိၼ်းၸၢႆးၸွမ် မၼ်းၶႆႈၼႄၶႃႈၼႃႇ။ ပေႃႈလဵင်ႉၶဝ်ၼႆဝႃႈ ပေႃႈလဵင်ႉၶဝ်ၼႆႉ ၵႆႉၵႂႃႇႁဵတ်းပွႆးၵထိင်ႇၵျွင်းၼိုင်ႈၶႃႈ။ ၵႂႃႇႁဵတ်းၵူႈပီ ၵူႈပီ ထႅင်ႈပီၼိုင်ႈမႃးၼႆႉ ၵႂႃႇႁဵတ်းပွႆးၵထိင်ႇ ၵႂႃႇလူႇတၢၼ်းငိုၼ်းၼမ်ၼႃႇၼၼ်ႉၶႃႈၼႃႇ။ လူႇတၢၼ်းငိုၼ်းၼမ်ၼႃႇ တူၼ်ႈငိုၼ်းၵေႃႈ ပေႃးၶႅပ်းပေႃးယႂ်ႇၵႂႃႇသဵင်ႈ။ ၵမ်းၼႆႉ ဢၼ်ပဵၼ်ၵေႃႉပၵႃႉၵျွင်းၶဝ် လုၵ်ႈဢွၼ်ႇ ဢၼ်ယူႇၸွမ်းၵျွင်းၸိူဝ်းၼၼ်ႉ လၢၵ်ႈဢဝ်တူၼ်ႈငိုၼ်းၼႆႉ ၵႂႃႇႁိမ်ၵၼ်ယူႇတၢင်းလင်ၸဝ်ႈၽြႃးၼႆ ထုပ်ႉႁူဝ်ၵၼ် ပိုၵ်းပၢၵ်ႉ ပိုၵ်းပၢၵ်ႉၼႆ ပိူၼ်ႈပေႃးလႆႈမႃးၶႄၼႆၶႃႈၼႃႇ။ ၽိူဝ်ႇထၢမ်ၵႂႃႇထၢမ်မႃးဝႃႈ ႁိမ်ငိုၼ်းၵၼ်ၶႃႈဝႃႈ။ တင်ႈတႄႇပွၵ်ႈၼၼ်ႉမႃးၼႆႉ ပေႃႈလဵင်ႉၶဝ်ၼႆႉ ၸၢင်ႇၸႂ်ႁေလႄႈ ဢမ်ႇႁဵတ်းထႅင်ႈႁေပွၵ်ႈၶႃႈဝႃႈၼႃႇ။ ၵႂႃႇလူႇၵႂႃႇတၢၼ်းတီႈၵျွင်းမုၼ်ၸဝ်ႈၼၼ်ႉ ဢမ်ႇႁဵတ်းယဝ်ႉၼႃႇ။ ပေႃးၵဝ်ၶႂ်ႈလူႇၶႂ်ႈတၢၼ်းၵေႃႈ ၵဝ်ၵႂႃႇၸွႆႈထႅမ်တီႈလုၵ်ႈဢွၼ်ႇႁူင်းႁဵၼ်းၽၢၼ်ပေႃႈမႄႈဝႃႈ ၵႂႃႇၸွႆႈထႅမ်မူႇလၼိထိ ဢၼ်ၼၼ်ႉဢၼ်ၼႆႉဝႃႈၼႆ တီႈပိူၼ်ႈၸွႆႈတႄႉပဵၼ်တႄႉၼၼ်ႉၵူၺ်းၼႆဝႃႈၼႃႇ။ မိူဝ်ႈၵူႈပွၵ်ႈၼႆႉ မၼ်းၵေႃႈယုမ်ႇယမ်တႄႉယုမ်ႇယမ်ဝႃႈၶႃႈဝႃႈ ၵႂႃႇလူႇၵႂႃႇတၢၼ်းတီႈၵျွင်းၼႆႉၼႃႇ ၵႂႃႇႁဵတ်းၵထိင်ႇ ၵႂႃႇလူႇၵထိင်ႇၼိုင်ႈပွၵ်ႈၼႆႉ သဵင်ႈငိုၼ်းပဵၼ် 2-3 သႅၼ် 2-3 သႅၼ်ၼႆ ႁဵတ်းတူၼ်ႈငိုၼ်း ၵႂႃႇလူႇၵႂႃႇတၢၼ်းၼႆႉၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ဢၼ်ပဵၼ်ၵေႃႉပၵႃႉၵျွင်းၶဝ်ၼႆႉ မႃးလၢၵ်ႈဢဝ်တူၼ်ႈငိုၼ်းၵႂႃႇ ဢၼ်မီးၶႅပ်းႁဵင် ၶႅပ်း 500 ၶွင်ၸိူဝ်းၼၼ်ႉၶႃႈၼႃႇ ဢၼ်ပေႃးယွႆႉဢႃႇသေၼၼ်ႉ ၵႂႃႇႁိမ်ငိုၼ်းၶၼ်တၢင်းလင်ၸဝ်ႈၽြႃးၼႆၶႃႈၼႃႇ ထုပ်ႉႁူဝ်ၵၼ်ပိုၵ်းပၢၵ်ႉ ပိုၵ်းပၢၵ်ႉ ပိူၼ်ႈပေႃးလႆႈမႃးၶႄၼႆ ႁူႉလွင်ႈႁူႉတၢင်းမႃးၼႆ ပေႃႈလဵင်ႉၸၢႆးၸွမ်ၶဝ်ၼႆႉၵေႃႈ တင်ႈတႄႇပွၵ်ႈၼၼ်ႉမႃးၼႆ ဢဝ်ၸၢင်ႇၸႂ်ပႅတ်ႈႁေၵေႃႈ ဢမ်ႇၵႂႃႇလူႇၵႂႃႇတၢၼ်းထႅင်ႈႁေပွၵ်ႈၼႆၼၼ်ႉၶႃႈၼႃႇ။ မၼ်းပိူၼ်ႈၼႆၶႃႈ ပီႈၼွင်ႉတႆးႁဝ်းဢိူၺ်း ႁဝ်းမီးငိုၼ်းမီးတွင်းႁေ ၵႂႃႇလူႇပိူၼ်ႈၸူမ်း မိူဝ်ႈႁဝ်းၵႂႃႇလူႇၼၼ်ႉၵူၺ်း။ ပေႃးဝၢႆးမႃးၼႆ ပိူၼ်ႈႁၼ်ႁူဝ်ႁဝ်းယဝ်ႉၼေႃႈ။ ပေႃးႁဝ်းၵႂႃႇလူႇၵႂႃႇတၢၼ်း ၵႂႃႇႁဵတ်းၵၢၼ်ႁဵတ်းၵျွင်းပိူၼ်ႈယဝ်ႉယဝ်ႉ ႁဝ်းၵႅမ်ၶႆႈၵႂႃႇၼွၼ်းၵၢၼ်ၼွၼ်းၵျွင်းၼႆၵေႃႈ ဢမ်ႇလႆႈယဝ်ႉၶႃႈ ပီႈၼွင်ႉၶဝ်။ မၼ်းပဵၼ်ၸိူင်ႉၼႆၶႃႈ။ ႁဝ်းၶႃႈလူဝ်ႇလႆႈဢွၼ်ၵၼ် ၵဵပ်းငိုၼ်းၵဵပ်းတွင်းႁေလႄႈ ၶိုၼ်းပွၵ်ႈဝၢႆႇသၢႆၶိုၼ်းမိူဝ်းတၢင်းမိူင်းႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈပဵၼ်ၸဝ်ႈၶွင်ႁိူၼ်းၶႃႈၼေႃႈ၊ ႁဝ်းၶႃႈတေၵႂႃႇဝႃႈႁင်းပိူၼ်ႈ တေၵႂႃႇသၢၼ်ၶတ်းပိူၼ်ႈၼႆၵေႃႈ မၼ်းဢမ်ႇၸၢင်ႈၶႃႈၼေႃႈ။ ႁဝ်းဢမ်ႇပဵၼ်ၸဝ်ႈၶႅၵ်ႇ ပိူၼ်ႈဢမ်ႇပဵၼ်ၸဝ်ႈႁိူၼ်းၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ႁႂ်ႈၸဝ်ႈႁိူၼ်းပိူၼ်ႈ ပိူၼ်ႈယူႇပိူၼ်ႈသဝ်းႁိူၼ်းပိူၼ်ႈၶႃႈၼေႃႈ၊ ၵၢၼ်ပိူၼ်ႈမီး ပိူၼ်ႈတေႁဵတ်းၵႂႃႇႁင်းပိူၼ်ႈၶႃႈၼေႃႈ။ ဢၼ်ယၢပ်ႇယၢပ်ႇတႄႉ ႁဝ်းမႃးႁဵတ်းပၼ်ပိူၼ်ႈၼႃႇ ၶႅမ်ႉၼႃႇယဝ်ႉ တိုၵ်းလၢတ်ႈၽႃႉၶႃႈၼေႃႈ၊ ႁႅၼ်တူၺ်းမႃးႁူဝ် ပေႃးယၢတ်ႇၶိတ်းတူၵ်းၶႃႈၼေႃႈ။ ႁိူၼ်းတိုၵ်းလူင် 20-30 ၸၼ်ႉ 40 ၸၼ်ႉ ဝဵင်းလူင်မိူင်းၵွၵ်ႇ ၵုင်းထဵပ်ႈၶႃႈၼေႃႈ။ လူင်းၸိူၵ်ႈဢူင်ႇဢိတ်းဢူင်ႇဢူၺ်းၶႃႈၼေႃႈ၊ ဢဝ်ဢသၢၵ်ႈလႅၵ်ႈႁေလူင်း သင်ၸိူဝ်ႉဝႃႈၸိူၵ်ႈမၼ်းၶၢတ်ႇ ဢမ်ႇၼၼ်ၵေႃႈ မီးၵူၼ်းသေၵေႃႉၵေႃႉ လၵ်ႉဢဝ်ၽႃႉထိူဝ်ၸိူၵ်ႈ မိတ်ႈထိူဝ်ၸိူၵ်ႈမၼ်းၶၢတ်ႇဝႃႈၼႆၸိုင် ၵေႃႉဢၼ်လူင်းၸိူၵ်ႈ ဢၼ်ပဵၼ်လုၵ်ႈဢွၼ်ႇတႆးႁဝ်းၶႃႈၼၼ်ႉၶႃႈၼေႃႈ တၢႆမဵဝ်းလဵဝ်ၶႃႈ ပီႈၼွင်ႉႁဝ်းၶဝ်ဢိူၺ်းၼေႃႈ။ ႁဝ်းၶႃႈမႃးႁဵတ်းပၼ်ႁိူၼ်းပိူၼ်ႈလႆႈၶႅမ်ႉလႃႇယဝ်ႉ ၵူႈၵေႃႉၵူႈတေၶိုၼ်ႈလႆႈ ၵေႃႈမၼ်းၶိုၼ်ႈလႆႈၶႃႈၼေႃႈ။ ယွၼ်ႉပိူဝ်ႈသင်ဢႃႇ မၼ်းသုင်ၼႃႇဢႃႇလႃႇၶႃႈၼေႃႈ။ ပေႃးဢမ်ႇၸႂ်ႈၵူၼ်းယၢမ်ႈၵူၼ်းၵႅပ်ႈလႆႈ မၼ်းႁတ်းၶိုၼ်ႈဢႃႇလႃႇ။ ၶၼၢတ်ႈ ၼၢင်းယိင်းသၢဝ်တႆးႁဝ်း တႃႇၵေႃႉၼိုင်ႈၼႆႉ ၶႅၼ်ႇၼႃႇၶႃႈၼႃႇ၊ ႁၢင်ႈၵေႃႈႁၢင်ႈလီ တိုဝ်းမၢၵ်ႇႁူဝ်ၵၼ်ၼွၵ်ႈႁေၶႃႈၼေႃႈ။ ယဝ်ႉၵေႃႈ သႂ်ႇသိူဝ်ႈၶူဝ်းႁေ ပိတ်းၸမုၵ်ႉႁေၶႃႈၼေႃႈ၊ ပွႆႇႁူးတႃဝႆႉ မၼ်းတင်းလူင်းၸိူၵ်ႈလႆႈၶႃႈၼႃႇ။ ႁိူၼ်းတိုၵ်း 20-30 ၸၼ်ႉၼႆႉ တႃးသီၶႃႈၼေႃႈ၊ တႃးသီၼႆႉ ၶႅၼ်ႇၼႃႇၶႃႈ။ သၢဝ်တႆးႁဝ်းမၢင်ၵေႃႉၼႆႉၶႃႈၼႃႇ ပေႃးၶႅၼ်ႇလိူဝ်ႁဝ်းၶႃႈၸိူဝ်းၼႆႉၵွၼ်ႇ။ ၶႃႈတႄႉ ၶႃႈဢမ်ႇႁတ်းလူင်းၶႃႈၼေႃႈ။ ယႃႇပေဝႃႈ 20-30 ၸၼ်ႉၶႃႈၼေႃႈ၊ သၢမ်ၸၼ်ႉၼႆႉ ၶႃႈဢမ်ႇႁတ်းလူင်းဢဝ်ၶႃႈ။ ယူႇၼိူဝ်မၼ်းၼႆႉ တူၺ်းလူင်းၵႂႃႇၼႆႉၵေႃႈ ၸႂ်ပေႃးႁၢႆဢဝ်ၶႃႈ ပီႈၼွင်ႉၶဝ်ၼေႃႈ။ ယဝ်ႉၵေႃႈ ႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ မႃးႁဵတ်းၼႆႉၼေႃႈ၊ ႁဵတ်းၼႆႉ ႁဵတ်းတႄႉႁဵတ်းဝႃႈ ႁဵတ်းတႄႉႁဵတ်းဝႃႈ ၵေႃႇသၢင်ႈၼႆႉ ယၢပ်ႇလိူဝ်ပိူၼ်ႈမူတ်းၶႃႈၼေႃႈ။ ဢၼ်ယၢပ်ႇလိူဝ်ၵေႃႇသၢင်ႈၼႆႉၵေႃႈ ဢမ်ႇၶႂ်ႈမီးသင်ဢဝ်ၶႃႈယူႇၼေႃႈ။ ပုၼ်ဢၼ်လႆႈၼၵ်း ပိူၼ်ႈၸႂ်ႉႁဝ်းဝႅၵ်ႇၶႃႈၼေႃႈ။ ၵေႃႇသၢပ်ႇၸပ်းသဵမ်ႈ ဢၼ်ဝႃႈၼႆႉ မၼ်းၸႂ်ႈတေႃႇတေႃႇ ယၢပ်ႇတႄႉယၢပ်ႇဝႃႈ။ ၵူၼ်းပုၼ်ၼႆႉၵေႃႈ ဢဵၼ်တွင်းပေႃးၶႂ်ႈလူႉၶႃႈၼေႃႈ။ ဢၼ်ၼႆႉ ပိူၼ်ႈသမ်ႉမႃးလမ်းတီႈလမ်းယွပ်းႁဝ်း ႁဝ်းၶႃႈတႄႉၵေႃႈဝႃႈ ပေႃးဝႃႈႁဝ်းၶႃႈယူႇၵႂႃႇလႆႈ ပေႃးလဵင်ႉတွင်ႉလဵင်ႉၼဵင်ႈ ဢၼ်ႁဝ်းၶႃႈႁဵတ်းၼႆႉၵေႃႈ ပေႃးယဝ်ႉ ႁဝ်းပဵၼ်ႁႅင်းၵၢၼ်ယၢၼ်မိူင်းၼႆ ပိူၼ်ႈႁမ်ႉပႆႇပေႃးၸႂ်ထႅင်ႈၶႃႈ။ မႃးလမ်းတီႈလမ်းယွပ်း ပီႈၼွင်ႉႁဝ်းၶဝ် ထိုင်တီႈထိုင်တၢင်းၶႃႈၼေႃႈ။ ဢဝ်တႃပေႃးလိူမ်ၵႂႃႇသဵင်ႈၶႃႈၼေႃႈ၊ ၶီႇလူတ်ႉၵႂႃႇၸွမ်းပိူၼ်ႈၶႃႈၼေႃႈ။ ပေႃးပေႃႈလဵင်ႉမႄႈလဵင်ႉ ၵႂႃႇထုတ်ႇဢွၵ်ႇမႃးၵေႃႈ ဢမ်ႇလႆႈမႃးယဝ်ႉဝႃႈ။ ပွင်းႁိုင်မႃး ပိူၼ်ႈၵေႃႈဢဝ်မိူဝ်းသူင်ႇလႅၼ်လိၼ်ႁႂ်ႈၼႆ ၶႂ်ႈပဵၼ်ႁိုဝ်ပဵၼ် ၶႂ်ႈတူၵ်းၼမ်ႉႁူၼမ်ႉတႃၸိူင်ႉႁိုဝ်ၵေႃႈတူၵ်းၼႆ ပိူၼ်ႈတိုၼ်းသူၼ်ၸႂ်ၶႃႈ ပီႈၼွင်ႉႁဝ်းၶဝ်ဢိူၺ်း။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၵႂႃႇလၢင်းႁွင်ႈလၢင်းႁူးၶႃႈၼေႃႈ ပိူၼ်ႈၶုတ်းလိၼ်ၸွမ်းၶွင်ၶျူၼ်းပထၢၼ်းၶႃႈၼေႃႈ ၼမ်ႉတူႇၼမ်ႉၼဝ်ႈ ၼမ်ႉဝူၺ်ႇၼမ်ႉႁၢင်ႈၶႃႈၼေႃႈ ၼမ်ႉမဵၼ်ၶီႈမဵၼ်ယဵဝ်ႈ လမ်ၽိုတ်ႉၸိူင်ႉၼႆၶႃႈၼေႃႈ။ ၵူၼ်းႁဵတ်းမၼ်းပဵၼ်ၽႂ်ၶႃႈ။ ၵူၼ်းႁဵတ်းမၼ်းပဵၼ်ပီႈၼွင်ႉတႆးႁဝ်းၶႃႈၼေႃႈ။ ပီႈၼွင်ႉတႆးႁဝ်း ဢၼ်ပဵၼ်ၸဝ်ႈႁိူၼ်းလူး ပိူၼ်ႈႁဵတ်းႁႃႉၼႆ ပိူၼ်ႈႁဵတ်းၶႃႈ။ ပိူၼ်ႈလီႁႅင်း ပိူၼ်ႈလီဢဵတ်ႇသဵတ်ႇ။ ၵူၼ်းတႆးႁဝ်းၶႃႈ မၼ်းမီးတၢင်းလိူၵ်ႈ ပေႃးဢမ်ႇႁဵတ်းၵေႃႈ သမ်ႉဢမ်ႇလႆႈၵိၼ်ၼၼ်ႉၶႃႈၼႃႇ ၵေႃႈၵႃႈလႆႈႁဵတ်းၶႃႈၼေႃႈ။ ပေႃးၼႆဝႃႈမႃး တႆးႁဝ်းမႃးႁိမ်ၵၢၼ်ႁိမ်ငၢၼ်းပိူၼ်ႈဝႃႈ ပဵၼ်ၸိူင်ႉၼၼ်ဝႃႈ ၸိူင်ႉၼႆဝႃႈၼႆၶႃႈၼေႃႈ။ ႁဝ်းၶႃႈဢမ်ႇလႆႈႁိမ်ၶႃႈၼေႃႈ။ ၶဝ်ၸဝ်ႈၶႂ်ႈႁဵတ်းၵေႃႈ ဢွၼ်ၵၼ်မႃးႁဵတ်းလႄႈၼေႃႈ။ ဢၼ်တီႈပိူၼ်ႈၶဝ်ဝႃႈ ပေႃးပဵၼ်တၢင်ႇဝၢၼ်ႈတၢင်ႇမိူင်းတႄႉ ပိူၼ်ႈသူင်ႇပွၵ်ႈမိူဝ်းၶိုၼ်းႁိူၼ်းၼႆဝႃႈ ဢၼ်ပဵၼ်မႄႈမၢၼ်းၼႆႉၶႃႈၼႃႇ။ မႅၼ်ႈယဝ်ႉ တၢင်ႇဝၢၼ်ႈတၢင်ႇမိူင်းၼၼ်ႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႃႇၶႃႈလူး။ မိူင်းသိင်ႇၵပူဝ်ႇ မိူင်းမလေးသျႃး ဢိတ်ႇသရေးၶဝ်ၸိူဝ်းၼႆႉ ငိုၼ်းလိူၼ်ၶွင်ပိူၼ်ႈၼႆႉ ပိူၼ်ႈလႆႈငိုၼ်းလိူၼ်ပဵၼ် 5 6 7 သွင်ၶႃႈၼေႃႈ၊ 5 6 7 မိုၼ်ႇ ငိုၼ်းထႆးဢႃႉၼႃႇ၊ 5 6 7 မိုၼ်ႇ ငိုၼ်းထႆးပုၼ်ႉၶႃႈ။ တီႈပိူၼ်ႈၵႂႃႇႁဵတ်းၵၢၼ်ၼွၵ်ႈမိူင်းၼႆႉ မၼ်းမီးၶႃႈ ႁူႉၸၵ်းယူႇ ပီႈၼွင်ႉလီႇသေႃးၶဝ်ၵမ်ႈၽွင်ႈၶႃႈၼေႃႈ။ ပီႈၼွင်ႉလီႇသေႃးၶဝ်ၵမ်ႈၽွင်ႈၼႆႉ ၶႃႈထၢမ်ၶဝ်ၶႃႈၼေႃႈ၊ ၽူဝ်သူၵႂႃႇလႂ်ယဝ်ႉၼႆၼေႃႈ။ မၼ်းမီးမႄႈၸဝ်ႈႁိူၼ်းလၢႆလၢႆၵူၺ်းဢႃႉ၊ ပႂ်ႉႁိူၼ်းပႂ်ႉယေး ႁိူၼ်းၶဝ်ၵေႃႈၶႅမ်ႉၼႃႇ။ ၽူဝ်ႁဝ်းၵႂႃႇႁဵတ်းၵၢၼ်မိူင်းၵူဝ်းရီးယႃးတႂ်ႈၼႆဝႃႈၼႃႇ၊ တွင်ႇၵူဝ်းရီးယႃးၼၼ်ႉၶႃႈၼႃႇၼေႃႈ၊ မိူင်းၵဝ်းလီတႂ်ႈၼၼ်ႉၶႃႈ။ ႁဵတ်းလႄႈ တီႈမိူင်းၼႆႉ သူဢမ်ႇႁဵတ်းလႃႇၼႆ၊ မိူင်းၼႆႉၼႆႉ မၼ်းပေႃးၵိၼ်ၼႆဝႃႈ၊ မၼ်းလႆႈငိုၼ်းဢေႇၼႃႇၼႆဝႃႈ၊ လႆႈၵေႃႈဢမ်ႇပူၼ်ႉဝၼ်း 300 400 500၊ ဝၼ်း 500 ၼႆႉ ပိူၼ်ႈပေႃးၵိၼ်ၶႃႈ ပီႈၼွင်ႉႁဝ်းၶဝ်ဢိူၺ်းၼေႃႈ။ ၽူဝ်သူၵႂႃႇႁဵတ်းၵၢၼ်သင်လႃႇ တီႈမိူင်းၵူဝ်းရီးယႃးၼႆ ထၢမ်ၶဝ်ၼေႃႈ။ ၽူဝ်ႁဝ်းၵႂႃႇလဵင်ႉၵႆႇ ၵႂႃႇယူႇၽၢမ်းၵႆႇၼႆဝႃႈၼႃႇ၊ ၵႂႃႇၽဵဝ်ႈၶီႈၵႆႇ ၵႂႃႇဢွႆႇဢႃႁၢၼ်ၵႆႇ ၵႂႃႇၵဵပ်းၶႆႇၵႆႇၼၼ်ႉၶႃႈၼႃႇ။ ယဝ်ႉၵေႃႈ ငိုၼ်းလိူၼ်ၽူဝ်သူသမ်ႉ လႆႈလိူၼ်ၵႃႈႁိုဝ်လႃႇ၊ လႆႈလိူၼ် 60,000 ငိုၼ်းထႆးၼႆၶႃႈဝႃႈၼႃႇ။ ပေႃးမႃးလႅၵ်ႈပဵၼ်ငိုၼ်းထႆးၼႆႉ လႆႈ 60,000 ဝၢတ်ႇ ထိုင် 70,000 ဝၢတ်ႇ ၸိူင်ႉၼႆၶႃႈဝႃႈၼႃႇ။ ၼႆၶႃႈၼႃႇ။ ၽႂ်တေလႄႈဢမ်ႇၶႂ်ႈၵႂႃႇၶႃႈၼေႃႈ။ ၶႃႈႁၼ်လၢႆလၢႆၵေႃႉယဝ်ႉ ဢၼ်တီႈမိူင်းထႆးၶႃႈၼေႃႈ၊ ဢၼ်တီႈၶဝ်သူင်ႇလုၵ်ႈလၢင်းၶဝ် ပႆႁဵတ်းၵၢၼ်ၼွၵ်ႈမိူင်းၼႆႉ တွၼ်ႈတႃႇတေၵႂႃႇႁဵတ်းၵၢၼ်ၼွၵ်ႈမိူင်းၼႆႉ လႆႈၵူတ်ႇထတ်းပၢႆးယူႇလီ ပဵၼ်တႄႉပဵၼ်ဝႃႈႁေၶႃႈၼေႃႈ။ ယဝ်ႉၵေႃႈ တေလႆႈမီး ထပဵၼ်းဝၢၼ်ႈ မီးဝတ်ႉၶႃႈၼေႃႈ။ ယဝ်ႉၵေႃႈ တႃႇတေၵႂႃႇၵႃႈႁိူဝ်းမိၼ်ဝႃႈ ၵႃႈၵူႈၸိူဝ်ႉၵူႈမဵဝ်းၼႆႉၵေႃႈ သဵင်ႈငိုၼ်းၼမ်ၼႃႇ ဢၢၼ်ႇႁူဝ်သႅၼ်မၼ်းၶႃႈၼေႃႈ။ ၵမ်ႈၽွင်ႈၼႆႉ လႆႈဢဝ်ႁိူၼ်းၼႆႉ ၵႂႃႇၶဝ်ႈၼႂ်းပၢၼ်ႇၶႃႈၼေႃႈ။ ၵႂႃႇယွၼ်းမိူၵ်ႇဢဝ်ငိုၼ်းၼႂ်းပၢၼ်ႇမႃးႁေလႄႈ လႆႈၶိုၼ်းၸၢႆႇပိူၼ်ႈ ပဵၼ်လိူၼ်ပဵၼ်လိူၼ်ၶႃႈၼေႃႈ။ ပေႃးလုၵ်ႈလၢင်းၶဝ်ၵႂႃႇႁဵတ်းၵၢၼ်ၼွၵ်ႈမိူင်းယဝ်ႉၼႆ လႆႈငိုၼ်းလိူၼ်ပဵၼ်လိူၼ် 60,000 70,000 ၶႃႈၼေႃႈ။ ၶဝ်ၵေႃႈၶိုၼ်းဢဝ်ငိုၼ်းတူဝ်ၼႆႉ ၵႂႃႇၶိုၼ်းၸၢႆႇၶိုၼ်း ဢၼ်တီႈၶဝ်ၵႂႃႇႁိမ်ပၢၼ်ႇမႃးၼၼ်ႉၶႃႈၼေႃႈ။ ၸၢႆႇၵႂႃႇ ၸၢႆႇၵႂႃႇ ၸၢႆႇၵႂႃႇၼႆႉ တေႃႇထိုင်မၼ်းပေႃးပေႇၶႃႈၼေႃႈ။ ပေႃးဝႃႈၶဝ်မၢၼ်ႇၼႆၵေႃႈ မၼ်းၵေႃႈၵိုင်ႇတၢင်ႇ တၢင်းၶီႇႁိူဝ်းမိၼ်ၼႆလႄႈ ပွၵ်ႈမႃးၵိူတ်ႇလုၵ်ႈတီႈမိူင်းထႆးၼႆႉၶိုၼ်းၶႃႈၼေႃႈ။ ဢၼ်တႆးႁဝ်းၶႃႈၼႆႉလူး ၵူၼ်းတၢင်ႇလၢဝ်းၼႆႉလူး ၸွင်ႇမၼ်းဢမ်ႇမိူၼ်ၼၼ်လႄႈ ၸွင်ႇႁဝ်းၶႃႈဢမ်ႇလႆႈငိုၼ်း လိူၼ် 60,000 70,000 မိူၼ်ပိူၼ်ႈၼႆၼႆႉ သမ်ႉလႆႈ သမ်ႉလႆႈၵႃႈႁိုဝ်လႃႇ ၵႃႈႁႅင်းၶၼ်ႈတႅမ်ႇၶႃႈၼေႃႈ 320။ 320 ၼႆႉ ပီႈၼွင်ႉၶဝ်ဝူၼ်ႉဝႃႈ တေပေႃးၵိၼ်ပေႃးၸႂ်ႉပေႃးယူႇယူႇႁႃႉ။ ပေႃးၵိၼ်ပေႃးၸႂ်ႉပေႃးယူႇၵႂႃႇဝၼ်းဝၼ်းၶႃႈၼေႃႈ။ တႃႇၵဵပ်းၼႆႉ ဢမ်ႇၶႂ်ႈမီးၶႃႈၼႃႇ။ ႁဝ်းဝႃႈ ၵႃႈႁွင်ႈၵႃႈႁူးပီႈၼွင်ႉႁဝ်းၶဝ်ၼေႃႈ၊ ၵႃႈႁွင်ႈၵႃႈႁူးပီႈၼွင်ႉႁဝ်းၶဝ် ႁဝ်းဝႃႈ တီႈဢေႇသုတ်းမႃးၼႆလႄႈ 1 ဝၼ်း 1 လိူၼ် 1,500 ၶႃႈၼေႃႈ။ 1 လိူၼ် 1,000 ၼႆၵႂႃႇၼၼ်ႉလႄႈ တီႈဢေႇသုတ်းမၼ်း 1 လိူၼ် 1,000။ မၼ်းဢမ်ႇတေယဝ်ႉ 1000 ၼၼ်ႉၵူၺ်းၼႆၼႆႉ မၼ်းယဝ်ႉၶႃႈ။ ၵႃႈၾႆးမႃးထႅင်ႈၶႃႈ၊ ၵႃႈၼမ်ႉမႃးထႅင်ႈၶႃႈ။ ပေႃးမႃးၸၢႆႇပႃး ၵႃႈၼမ်ႉၵႃႈၾႆးၼႆႉ ဢမ်ႇယွမ်း 1,500 ၶႃႈၼေႃႈ။ 100 တေႃႇ 1 လိူၼ်ၶႃႈၼေႃႈ ဢမ်ႇယွမ်း 1500။ ယဝ်ႉၵေႃႈ ၵႃႈလုၵ်ႈဢွၼ်ႇႁူင်းႁဵၼ်း ၵႃႈၵၢၼ်ၵႃႈၵျွင်း လုၵ်ႈႁူင်းႁဵၼ်း ပီႈၼွင်ႉၶဝ်လူး သင်ၸိူဝ်ႉဝႃႈ ပၼ်ၵႂႃႇဝၼ်း 20 ဝၢတ်ႇၼႆႉ ဢမ်ႇၶႂ်ႈမီးၶႃႈ၊ မီးလုၵ်ႈဢွၼ်ႇလဵၵ်ႉဝႆႉၶႃႈၼေႃႈ၊ ဝၼ်း 40 ၼႆလႄႈ ဢူၼ်လုၵ်ႈၶႃႈၼႆႉ ဝၼ်း 40 ၶႃႈၼႃႇ။ ပေႃး 10 ဝၼ်းၵေႃႈ 400 ၶႃႈၼေႃႈ၊ ပေႃး 20 ဝၼ်းၵေႃႈ 800 ၶႃႈၼေႃႈ။ 1 လိူၼ်ၼႆႉ မၼ်းတေမီးယူႇတီႈ ၵႃႈႁိုဝ်ၶႃႈလႃႇ၊ လူပ်ႉဢွၵ်ႇ 8 ဝၼ်းၵေႃႈ တေမီးယူႇ 22 ဝၼ်းၶႃႈၼေႃႈ။ 1 လိူၼ်ၼႆႉ မီး 4 ဢႃးတိတ်ႉၶႃႈလူးၼေႃႈ။ 880 ၶႃႈၼႃႇ။ ၵႃႈတၢင်းၵိၼ် ၵႃႈၶဝ်ႈၼူမ်ၶဝ်ႈမုၼ်း လုၵ်ႈႁဝ်း ၵႃႈတီႈႁူင်းႁဵၼ်းၶႃႈၼေႃႈ။ ယဝ်ႉၵေႃႈ ႁၢမ်ႈထႅင်ႈၵႃႈလူတ်ႉၶႃႈၼေႃႈ၊ ၵႃႈလူတ်ႉလိူၼ် 1 လိူၼ်ၼႆႉ 200 ပဵၼ် 1180 ဝၢတ်ႇယဝ်ႉၶႃႈၼေႃႈ။ ၵမ်းၼႆႉ ၵႃႈၶွမ်ႇပိဝ်ႇတႃႇ သဵင်ႈထႅင်ႈၶႃႈ 1 လိူၼ် 200 ၶႃႈၼေႃႈ၊ ပဵၼ် 1 လိူၼ် 1200 ယဝ်ႉၶႃႈၼေႃႈ၊ 1 လိူၼ် 1200 ယဝ်ႉ။ ၵမ်းၼႆႉ ႁဝ်းၶႃႈမႃးဢဝ်သႂ်ႇလေႃး ၵႃႈႁွင်ႈၵႃႈႁူးႁဝ်းၼၼ်ႉ 1500 ၼႆလႄႈ ပဵၼ်ယူႇတီႈ 2700 ယဝ်ႉၶႃႈၼႃႇ။ ၼႆႉ ႁဝ်းၼပ်ႉဢဝ်ဢၼ်ဢေႇဢေႇမၼ်းၵူၺ်းၵွၼ်ႇ 2700။ ၵမ်းၼႆႉ ၵႃႈဢၼ်ႁဝ်းသိုဝ်ႉၵိၼ်ၶဝ်ႈၵိၼ်ၽၵ်းယူႇ ၵူႈမိူဝ်ႈၵူႈဝၼ်းၼၼ်ႉလူး ဢမ်ႇသဵင်ႈ ၵႃႈႁိုဝ်လႃႇ ၼိုင်ႈတႃႇ။ ၼိုင်ႈတႃႇၼႆႉ ႁဝ်းဝႆႉဝႃႈ 50 ဝၢတ်ႇၼႆလႄႈ ပေႃး 3 တႃႇၼႆၵေႃႈ ဢမ်ႇၵႂႃႇ 150 ဢႃႈ ႁိုဝ် ပီႈၼွင်ႉၶဝ်။ ပေႃး 1 ဝၼ်းၼႆႉ သဵင်ႈ 150 ၼႆၵေႃႈ ပေႃး 1 လိူၼ်ၼႆႉ ဢမ်ႇသဵင်ႈၵႃႈႁိုဝ်ၶႃႈ ပီႈၼွင်ႉၶဝ်။ 1 လိူၼ်ၼႆႉ သဵင်ႈယူႇတီႈ 4500။ 4500 မႃးပွင်းသႂ်ႇ 2700 မိူဝ်ႈၵႆႈၼၼ်ႉ ပဵၼ်ၵႃႈႁိုဝ်ၶႃႈ။ 4500 6000 ၶႃႈၼေႃႈ။ ပဵၼ် 6900 ဝၢတ်ႇၶႃႈ။ ဢၼ်ၼႆႉ ၵႃႈၵိၼ်ၵႃႈယမ်ႉၵူၺ်းၶႃႈၼေႃႈ။ တၢင်းၵႃႈႁွင်ႈၵႃႈႁူး 6900 ဝၢတ်ႇ တေ 7000 ဢႃႈ၊ ထႅင်ႈ 100 ၼႆႉ 7000 ၶႃႈၼႃႈ။ ယဝ်ႉၵေႃႈ ပေႃးပီႈၼွင်ႉၶဝ်ဢဝ်လူတ်ႉၶႃႈလူး ၽွၼ်ႇလူတ်ႉၽွၼ်ႇၵႃးထႅင်ႈလူး၊ ပေႃးၽွၼ်ႇၵႃးၼႆၵေႃႈ တီႈဢေႇမၼ်းၼႃႇ လိူၼ် 4000 ၼႆလႄႈ ႁဝ်းဝႃႈတီႈဢေႇဢေႇမၼ်း လိူၼ် 4000။ လိူၼ် 4000 လႄႈတင်း 6900 မိူဝ်ႈၵႆႈမႃးပွင်းၵၼ် ပဵၼ်ၵႃႈႁိုဝ်ၶႃႈ။ 7000 11000 ဢမ်ႇၸႂ်ႈ 10900 ဢေႃႈၶႃႈၼႃႇ၊ 10900။ ၵမ်းၼႆႉ ငိုၼ်းလိူၼ်ႁဝ်းႁမ်ႉလူး 320၊ 320 ၼႆႉ ပေႃး 1 လိူၼ်ၼႆႉ လႆႈၵႃႈႁိုဝ်ၶႃႈ။ 9600။ ငိုၼ်းဢၼ်ႁဝ်းၶႃႈသဵင်ႈၵႂႃႇႁမ်ႉ 10900။ ၸွင်ႇမၼ်းၺႃးၵၼ် ငိုၼ်းၶဝ်ႈလႄႈငိုၼ်းဢွၵ်ႇ။ ပေႃးဢဝ်ဢၼ်ပေႉပေႉၸိူင်ႉၼၼ်ၼၼ်ႉၼႆႉ ငိုၼ်းၵဵပ်းႁဝ်းဢမ်ႇမီးလႆႈၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈၼၼ် ပေႃးဝႃႈငိုၼ်းၵဵပ်းႁဝ်းဢမ်ႇမီး ၵူၼ်းႁဝ်းယႃႇပေၼွၼ်းၸွမ်းၵၼ်ၼႆ မၼ်းဝႃႈလႆႈလူး။ ၵူၼ်းၽူဝ်ၵူၼ်းမေးဝႃႈၼႆ ယွၼ်ႉပိူဝ်ႈၶႂ်ႈၼွၼ်းၸွမ်းၵၼ် ၶႂ်ႈလႆႈၵၼ် ၶႂ်ႈတႄႇၼႃႈႁေႃတေႃႇႁိူၼ်း ၶႂ်ႈမီးလုၵ်ႈလႅင်ႉ ၶႂ်ႈဢဝ်ၵၼ်ၼၼ်ႉၶႃႈၼႃႇ။ ၵမ်းၼႆႉ ဢဝ်ၵၼ်ၼႃႇ ႁဝ်းလူဝ်ႇမီးလုၵ်ႈဢႃႈ ၵမ်းၼႆႉ ပေႃးမီးလုၵ်ႈမႃးယဝ်ႉၼႆ ၵမ်းၼႆႉ ပိူၼ်ႈဢမ်ႇၸႂ်ႈႁဝ်းၶႃႈ ပဵၼ်ပွၵ်ႈမိူဝ်းမိူင်းႁဝ်း မိူဝ်းၵိူတ်ႇလုၵ်ႈမိူင်းႁဝ်းၼႆ ႁဝ်းတေဢဝ်ၵႃႈလူတ်ႉၵႃႈၵႃးၵႃႈလႂ်မိူဝ်း ၵူႈဝၼ်းဝၼ်းၼႆႉ ႁဝ်းပေႃးသိုဝ်ႉၵိၼ် သိုဝ်ႉၸႂ်ႉ သိုဝ်ႉၸၢႆႇ သိုဝ်ႉၼုင်ႈယူႇ ၵူႈၸိူဝ်ႉၵူႈမဵဝ်းၶႃႈ ပီႈၼွင်ႉၶဝ်ဢိူၺ်း။ ဢၼ်ပိူၼ်ႈဝႃႈ မိူင်းသိင်ႇၵပူဝ်ႇ မလေးသျႃးၶဝ် ထၢႆႇဝၢၼ်ႇၶဝ် မိူင်းဢၼ်ၼၼ်ႉဢၼ်ၼႆႉဢႃႈ ပိူၼ်ႈၵႂႃႇႁဵတ်းၵၢၼ်ၼႆႉ ပေႃးဝႃႈမႃးၼႃႇ ပိူၼ်ႈသူင်ႇပွၵ်ႈမႃးၼႆ မႅၼ်ႈယဝ်ႉ ဢၼ်ၼၼ်ႉ ငိုၼ်းလိူၼ်ပိူၼ်ႈယႂ်ႇၼႃႇ ငိုၼ်းလိူၼ်ပိူၼ်ႈဢမ်ႇတမ်ႇၵႂႃႇ 60000 70000 ဢမ်ႇတႅမ်ႇၵႂႃႇ 60000 70000 ၶႃႈၼႃႇ။ ဢၼ်ၼႆႉႁေႃ ငိုၼ်းလိူၼ်ၼႆႉ ၶႄႈ 9000 ပၢႆၶႃႈၼေႃႈ ၵိူပ်ႇမိုၼ်ႇၼႃႇ။ မၼ်းတေႁဵတ်းမီးငိုၼ်းၵဵပ်းၵႃႈလႂ် တေႁဵတ်းပေႃး ၵႃႈလူတ်ႉၵႃႈၵႃးမိူဝ်းၶႃႈလႃႇ ပေႃးၶဝ်မႃးဝူၼ်ႉတူၺ်း။ ယွၼ်ႉပိူဝ်ႈၼၼ်ၼႆ ပိူၼ်ႈၼႆႉ ပိူၼ်ႈႁၼ်ဝႃႈ ပေႃးတႆးႁဝ်းမၢၵ်ႈမီးလီပဵၼ်ၼႃႇ မီးလူတ်ႉမီးၵႃး မီးႁိူၼ်းမီးယေးၵေႃႈဝႃႈ မႃးႁိမ်ႁဝ်းႁဵတ်းၵၢၼ် မႃးႁိမ်ပိူၼ်ႈႁဵတ်းၵၢၼ် ႁႂ်ႈမၢၵ်ႈမီးလီပဵၼ်ၵႂႃႇ။ ၶဝ်ဢမ်ႇမီးသုၼ်ႇႁဵတ်းၵၢၼ်ၸိူင်ႉၼၼ်ၸိူင်ႉၼႆ ၼႆၶႃႈၼႃႇ။ ၵမ်းၼႆႉ မႃးႁၼ်ပီႈၼွင်ႉတႆးႁဝ်းၶႃႈ တုၵ်ႉၶၽၢၼ်ၵႅၼ်ႇၼႃႇ ၵေႃႈဝႃႈ ဢိူဝ်ႈ တႆးၼႆႉပႅတ်ႈလၢႆၼႃႇ ဢမ်ႇမေႃၵဵပ်းငိုၼ်း ဢမ်ႇမေႃၵဵပ်းတွင်းၽၢၼ်ၼႃႇ ၼႆ။ မၼ်းၶႂ်ႈၵဵပ်းဝႆႉၵႅင်ႈၵဝ်ႇ မၼ်းဢမ်ႇမီးငိုၼ်းၵဵပ်းလႆႈ ၵွပ်ႈပိူဝ်ႈဢၼ်လႂ်ၵေႃႈလူဝ်ႇၸၢႆႇ ဢၼ်လႂ်ၵေႃႈလူဝ်ႇသိုဝ်ႉ ႁဵတ်းၼၼ်ႁေ မူတ်းမူတ်းၸိူင်ႉၼင်ႇၶႃႈၼပ်ႉၼႆႉ ၶဝ်ႈၶႃႈ မိူဝ်ႈၵႆႈၼႆႉ ပေႃးၵႂႃႇ 10,900 ဢႃႈ။ ယွၼ်ႉပိူဝ်ႈၼၼ်ၼႆႉ ၶႂ်ႈမွၵ်ႇလၢတ်ႈပီႈၼွင်ႉၶဝ်ၶႃႈၼေႃႈ။ ႁဝ်းၶႃႈလူဝ်ႇလႆႈၵဵပ်းငိုၼ်းၵဵပ်းတွင်း ႁႂ်ႈလႆႈပွၵ်ႈဝၢႆႇသၢႆၶိုၼ်းမိူဝ်းၶႃႈၼေႃႈ။ မိူဝ်းယူႇဝၢၼ်ႈႁဝ်းမိူင်းႁဝ်း ဝၢၼ်ႈႁဝ်းမိူင်းႁဝ်းၵေႃႈ ၼမ်ႉႁိၼ် ယဵၼ်ႁိၼ်ၽႃလီ ႁဝ်းၽုၵ်ႇႁဝ်းသွမ်ႈၵႃႈလႂ်ၵေႃႈ ဢွၵ်ႇၽၵ်းဢွၵ်ႇယိူဝ်ႈၵႃႈၼၼ်ႉၶႃႈၼေႃႈ။ ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇႁဝ်း ပိူၼ်ႈၵေႃႈ ယၢမ်ႈတုၵ်ႉၶမႃး ယၢမ်ႈႁဵတ်းၵိၼ်ႁႆႈသႆႈၵိၼ်ၵၢၼ် ယၢမ်ႈထႆႁႆႈထႆသူၼ်ထႆၼႃးမႃး ပိူၼ်ႈၼင်ႇယူႇလႆႈယူႇၶႃႈ ပီႈၼွင်ႉၶဝ် ပၢၼ်ပူႇပၢၼ်မွၼ်ႇႁဝ်းၶႃႈၼေႃႈ။ ပၢၼ်ႁဝ်းၶႃႈၼႆႉၵေႃႈ တေၶႅၼ်းလိူဝ်ပၢၼ်ပူႇပၢၼ်မွၼ်ႇယူႇၶႃႈၼေႃႈ။ ဢၼ်တေဢမ်ႇၶႅၼ်းၼႆႉၵေႃႈ တေမီးသိုၵ်းလၢႆမူႇလၢႆၸုမ်းၶႃႈၼေႃႈ။ ၼၼ်ႉၵေႃႈ ဢိင်ၵဝ်ၶႃႈ ပဵၼ်ႁိုဝ်ၵေႃႈယဝ်ႉ ၵူၼ်းႁဝ်း ဢႃႇယုဢမ်ႇထိုင်ပၢၵ်ႇ ဢသၢၵ်ႈဢမ်ႇထိုင်ႁဵင်ၶႃႈၼေႃႈ။ ယူႇၵႃႈလႂ်ၵေႃႈ မၼ်းတၢႆယဝ်ႉ။ ႁဝ်းၶႃႈလူဝ်ႇလႆႈပွၵ်ႈပႅၼ်ႇဝၢႆႇသၢႆၶိုၼ်းမိူဝ်း ႁႂ်ႈမိူဝ်းတင်ႈထိၼ်ႇတင်ႈထၢၼ် မိူဝ်းယူႇသဝ်းမိူင်းတႆးႁဝ်းၼႆႉ တေလွတ်ႈၽေးလီၶႃႈၼေႃႈ။ ပိူၼ်ႈဝႃႈ ႁဝ်းမႃးပဵၼ်ၶႅၵ်ႇမိူင်းပိူၼ်ႈ မႃးသုၵ်ႉသၵ်ႉယုင်ႈယၢင်ႈ ဢူၼ်ၵဝ်းမိူင်းပိူၼ်ႈၼႆၵေႃႈ ႁဝ်းၶႃႈလူဝ်ႇလႆႈပွၵ်ႈဝၢႆႇသၢႆၶိုၼ်းမိူဝ်း။ ၵၢၼ်ပိူၼ်ႈၵေႃႈ ပိူၼ်ႈတေႁဵတ်းၵူၺ်းၶႃႈၼေႃႈ။ မိူင်းပိူၼ်ႈ ပိူၼ်ႈတေႁဵတ်း တေသၢင်ႈ ႁႂ်ႈမၼ်းၶိုၼ်ႈယႂ်ႇလိူဝ်ၼႆႉထႅင်ႈၼၼ်ႉၶႃႈၼႃႇ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼိုင်ႈ ၼႆပေႃး ၶႃႈၸၢႆးၶမ်းလႃႇ မီးၶၢဝ်းယၢမ်း ၸင်ႇၵွႆႈမႃးတွင်ႈတၵ်ႉပီႈၼွင်ႉၶဝ်ထႅင်ႈၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ တိတ်းတၢမ်းပၼ်ၶႃႈ ၶျွင်ႈၶၢဝ်ႇ ဢၢၼ်ႇၶၢဝ်ႇတႆး ၵူႈလွင်ႈသေၵမ်းၶႃႈၼေႃႈ။ ဢၢၼ်ႇၶၢဝ်ႇတႆးၶဝ်သေၵမ်းၶႃႈၼေႃႈ။ မၼ်းတေမီးႁိင်ႇလမ်လမ်ဢွၼ်ႇဢၼ်ၼိုင်ႈ တၢင်းၶၢင်ႈမၼ်း ၽၢႆႇတၢင်းတႂ်ႈၶႃႈၼေႃႈ။ ပေႃးၶႃႈတဵၵ်းပုပ်ႉၼႆ တေဢွၵ်ႇမႃးႁိင်ႇသၢမ်လုၵ်ႈၶႃႈၼေႃႈ။ ႁဝ်းၶႃႈတဵၵ်းပၼ်ထႅင်ႈလုၵ်ႈတၢင်းၼိူဝ်ၼၼ်ႉ ပပ်ႉၼႆၵေႃႈ ပွင်ႇဝႃႈတိတ်းတၢမ်းဢဝ်ၶႃႈၼေႃႈ။ ပေႃးၶႃႈလၢႆႉသူတ်း ဢွၵ်ႇၶၢဝ်ႇမႂ်ႇမႂ်ႇၼႆ မၼ်းတေၵႂႃႇၶိုၼ်ႈၸႅင်ႈတိူၼ်ပၼ်တီႈ ထူဝ်းရသပ်းပီႈၼွင်ႉၶဝ် တီႈၽူင်းပီႈၼွင်ႉၶဝ်ၼႆၶႃႈၼေႃႈ။ ၶႅၼ်းတေႃႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ ပၼ်ႁႅင်းၶႃႈ ၸၢႆးၶမ်းလႃႇသေၵမ်း။ ၼႂ်းဝၼ်းမိူဝ်ႈၼႆႉ ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ႉလၢၼ်ႇၵၢင်ႉၵၼ် ၵူႈၵေႃႉၵူႈၸဝ်ႈသေၵမ်းၼႆၶႃႈ။ မႂ်ႇသုင်ၶႃႈ။